1300။ လိူၼ်ၾႅပ်ႇဝႃႇရီႇ လႆႈမႃး 21 ဝၼ်း တမ်ႈတီႈၵျွင်းပိတၵၢတ်ႈတႆး ဝဵင်းတူၼ်ႈတီး ၸဝ်ႈလႆႈမႃးပိုတ်ႇၽုၺ်ႇပၢင်တြႃး ဢုပ်ႇမုၼ်ထမ်းႁူမ်ႈသႃႇၶမ်ႈၼႆႉ ႁွတ်ႈထိုင်မႃး ၶမ်ႈဝၼ်းထီႉ 3 ဝႃႈၸိူင်ႉၼႆလႄႈ ၽွင်းမိူဝ်ႈႁဝ်းပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆလႄႈ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းႁေ ထွမ်ႇလီလီ ဝႃႈၸွမ်းၸဝ်ႈႁဝ်း ပွၵ်ႈၼိုင်ႈယဝ်ႉဢေႃႈၵေႃႈ ႁဝ်းၶိုၼ်းႁူမ်ႈၵၼ်ဝႃႈ သၢမ်ပွၵ်ႈ သူင်ႇမဵတ်ႉတႃႇၵႂႃႇၼႃႇ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉၸႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉၸႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉၸႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉၸႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝၢႆးသေ သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆယဝ်ႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇရႁၢၼ်း လႄႈ ယေႃးၵီႇၵူၼ်းၸၢႆး ၽူႈထွမ်ႇတြႃးၵူၼ်းၸၢႆးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶၢႆႇၶုတ်ႇသေလႄႈ ထွမ်ႇတြႃးၼႆၵေႃႈ ၸဝ်ႈပၼ်ဢၼုၺၢတ်ႈႁေ ပၼ်ၼင်ႈၶၢႆႇၶုတ်ႇသေ ထွမ်ႇတြႃးယူႇ။ ပေႃးဝႃႈၵူၼ်းမႃးၼႆၵေႃႈ ၽိုၼ်ႉသႂ်ႇဝၢႆႇလူမ်သေလႄႈ ထွမ်ႇဢဝ်တြႃးလႆႈယူႇ။ ၸိူဝ်းပဵၼ်ၸဝ်ႈၶၢဝ်လႄႈ ယေႃးၵီႇယိင်းၶဝ် ၼၢင်းယိင်းၶဝ် တင်းမူတ်းတင်းသဵင်ႈတႄႉၵေႃႈ ၼင်ႈၶုပ်ႉၶဝ်ႇယဝ်ႉလႄႈ ထွမ်ႇတြႃးၵႂႃႇ။ ပေႃးဝႃႈၵူၼ်းမႃးၼႆၵေႃႈ ၽိုၼ်ႉသႂ်ႇဝၢႆႇလူမ်သေလႄႈ ထွမ်ႇတြႃးၵႂႃႇလႆႈယူႇ။ မိူဝ်ႈၼႆႉ တႃႇတေမႃးႁေႃးတြႃးပၼ်ၼႆ လွင်ႈဝႃႈႁေႃးတြႃးၼႆၵေႃႈ ၵႂၢမ်းပႃႇလိၵေႃႈ မီးဝႆႉဝႃႈ တေတိတေႃးသ ဢသိၼ်ႇၸေႇယေႃး ဝႃႈ။ ပေႃးဝႃႈႁေႃးတြႃးၼႆ ၽွၼ်းလီမၼ်းၼႆႉ ဢမ်ႇၼပ်ႉဢမ်ႇဢၢၼ်ႇလႆႈၼႆၼႆ။ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈၵေႃႈ ဢဝ်ၸႂ်မဵတ်ႉတႃႇၼႆႉသေလႄႈ ၸင်ႇဝႃႈႁေႃးတြႃးၼႆ။ ဢေႇၵေႃး ၵပ်ႉပေႃး ၼုမေႃးတၼႃႇ ပေႃးဝႃႈပိူၼ်ႈႁေႃးတြႃး ႁဝ်းႁူမ်ၸူမ်းၸွမ်း ႁွင်ႉသႃႇထုၸွမ်းၼႆ ၽွၼ်းလီမၼ်း ဢၼ်သႃႇထုပိူၼ်ႈႁေႃးတြႃးၼၼ်ႉ ၶႅမ်ႉဢေႃႈ၊ ႁေႃးတြႃးၼႆႉ ၶႅမ်ႉၼႃႇ ၵျႃႉၼႃႇ။ ႁူမ်ၸူမ်းၸွမ်းၼၼ်ႉ ဢေႇၵေႃး ၵပ်ႉပေႃး ၼုမေႃးတၼႃႇၼႆႉ ၽွၼ်းလီမၼ်းၼႆႉ ၼိုင်ႈၵမ်ႇၽႃႇ ဝႃႈၼႆၼေႃႈ။ ဢထိင်ႇၵိၵေႃးၸ ယႃႇၸိတေႃးၼႆႉ မိူၼ်ၼင်ႇပူႇပၢၼ်းႁဝ်းလႆႈတွင်းပၢၼ်ႇၼႆႉလႄႈ ပႅတ်ႇၵမ်ႇၽႃႇ ဝႃႈၼႆၼေႃႈ။ ပူႇပၢၼ်း ၼႆႉၽွၼ်းလီမၼ်းၵႃႈၼေႃႈ၊ ၽွၼ်းၸၢင်ႈလႄႈ မၼ်းမီးတြႃး ဝႃႈၼၼ်လႄႈ ၼႆႉ တေတိတေႃးသ ဢသိၼ်ႇၸေႇယေႃး ဝႃႈ ၸိူင်ႉၼင်ႇၸဝ်ႈၶဝ်ၵူၼ်းႁေႃးမၼ်းၼႆႉ ၼႆႉၵေႃႈ ၽွၼ်းလီမၼ်းယႂ်ႇမႃးၵႃႈသုင် ဝႃႈ ႁၼ်တႃႁၼ်ၶၼ်ပဵၼ် ႁၼ်ထိုင်ၸၢတ်ႈၼႆႉၸၢတ်ႈၼႃႈၵမ်းလဵဝ်ယဝ်ႉၼႆ။ ၼႆႉ ၸဝ်ႈတေမႃးႁေႃးတြႃးပၼ်မိူဝ်ႈၼႆႉ တႃႇတေႁေႃးပၼ်ယေႃးၵီႇႁဝ်းၶဝ် ႁႂ်ႈပေႃးလႆႈတုင်းထွမ်ႇၵဵပ်းၸွမ်းဝႆႉ ၼႂ်းဢူၵ်းၼႂ်းၸႂ်သေ ႁႂ်ႈလႆႈပဵၼ်သင်ႇဝေႇၵတြႃးၵႂႃႇ ဝၼ်းတႃႇမိူဝ်းၼႃႈႁေ ႁႂ်ႈပေႃးပဵၼ်ဢဵၼ်ႁႅင်း တၢင်းၶတ်းၸႂ်ၵၢၼ်တြႃးၸဝ်ႈၵဝ်ႇၼၼ်ႉၼႆ။ မိူဝ်ႈၼႆႉ ၸဝ်ႈႁဝ်းသႂ်ႇႁူဝ်ၶေႃႈတြႃးဝႃႈ ၽႆး ၼႆၶေႃႈလဵဝ်ၵူၺ်းၼႃႇ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ၽႆး ၼႆၶေႃႈလဵဝ်ၵူၺ်း။ ၸွင်ႇတေတွင်းဢိူဝ်ႈ။ ပေႃးဢမ်ႇတွင်းမႃးတႄႉ တေဝႃႈၸိူင်ႉယၢဝ်းၼမ်ႉၶမ်းၼၼ်ႉတႄႉ ဢမ်ႇပႆႇၸႂ်ႈလၢႆးၼၼ်ႉၼႃႇ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ၽႆး။ ပေႃးပဵၼ်သဵင်ပီႈၼွင်ႉမိူင်းၼိူဝ် ပီႈၼွင်ႉတႆးမႃးတႄႉ ၶဝ်ဢမ်ႇဝႃႈၽႆး ၶဝ်ဝႃႈၾႆး ၼႆဝႃႈၼေႃႈ။ ပေႃးဝႃႈၾႆးၼႆၵေႃႈ မၼ်းၶႂ်ႈမိူၼ်ၵႂၢမ်းဢင်းၵိတ်ႉဝႆႉ၊ ဢင်းၵိတ်ႉၵေႃႈ တေဝႃႈ fire ၼႆၵေႃႈလူး မၼ်းၵေႃႈၶႂ်ႈငၢႆးၵၼ်ဝႆႉ။ ဢင်းၵိတ်ႉတေယိူင်ႈတႆးၵႂႃႇ တႆးယိူင်ႈဢင်းၵိတ်ႉ တေဢမ်ႇၸႂ်ႈၶွင်တႆး ပေႃးတင်းဢင်းၵိတ်ႉလူး။ Fire ၼႆၼၼ်ႉ မိူဝ်ႈဢင်းၵိတ်ႉၶဝ်မႃးယူႇတီႈ မႃးဢုပ်ႇမိူင်းႁဝ်း တီႈလႃႈသဵဝ်ႈၼၼ်ႉ ၾႆးဢမ်ႇမႆႈသိုင်ႇၽိုၼ်းဢင်းၵိတ်ႉၶဝ် ၵမ်းၼႆႉ ၸိူဝ်းပဵၼ်ၶႄႇၵေႃႈ ဢွၼ်ၵၼ်ႁွင်ႉ ၸေႃႈႁေႃႈ ၸေႃႈႁေႃႈ ၼႆၵေႃႈ ဢင်းၵိတ်ႉၵေႃႈ What happened ၼႆ မၼ်းပွင်ႇၼႃႇ။ What happened ၼႆ ၶႄႇႁွင်ႉ ၸေႃႈႁေႃႈဢႃႈ ယိင်းမီးၸႃႉ ၸေႃႈႁေႃႈဢႃႈ ၼႆၵေႃႈ မၼ်းပွင်ႇၼႃႇ။ ၵမ်းၼႆႉ ပီႈၼွင်ႉဝႃႉၶဝ် ပလွင်ၶဝ်ဝႃႈ တုတ်ႉငူဝ်ႉ တုတ်ႉငူဝ်ႉ ၼႆၵေႃႈ မၼ်းပွင်ႇၼႃႇ။ ႁဵတ်းႁိုဝ်ၵေႃႈ ဢမ်ႇပွင်ႇ။ မၢၼ်ႈၵေႃႈ မီး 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 ၵေႃႈဢမ်ႇပွင်ႇဢႃႈ။ ၸင်ႇမီးပီႈၼွင်ႉတႆးမႃး မီးၸမ်ႁိူၼ်းၼၼ်ႉ ၸင်ႇဝႃႈ ၾႆးဢႃႈ ၼႆ ပေႃးႁွင်ႉၸိူင်ႉၼႆ ဢင်းၵိတ်ႉၸင်ႇဝၢႆႇတူၺ်း ဢေႃႈ ၾႆးမႆႈယဝ်ႉၼႆ ၸင်ႇၵွႆႈမေႃၶႄႇမႃးၼၼ်ႉၼေႃႈ။ ၼႆႉ ႁဝ်းလူဝ်ႇတွင်းႁူဝ်ၶေႃႈတြႃး မိူဝ်ႈၼႆႉဝႃႈႁိုဝ်ၵေႃႈ ၾႆး ၼႆၼႆႉ ၸင်ႇၼင်ႇၵႂၢမ်းႁဝ်း ဢၼ်ပဵၼ်တူဝ်ၼၢမ်ႇၼႆႉတႄႉ ႁဝ်းဝႃႈၾႆးၼႆ ဢၼ်ႁဝ်းမႆႈႁဵတ်းလုၵ်ႉႁုၼ်ႈႁုၼ်ႈ ဢၼ်မီးထၢတ်ႈမႆႈၼႆႉ ၼႆႉႁွင်ႉဝႃႈၾႆး။ ပေႃးပဵၼ်တူဝ်သၢင်ႈ တူဝ် verb ဢၼ်ပဵၼ်ၵရိယႃႇၼႆႉ ဢၼ်ဝႃႈၾႆး ဢၼ်ဝႃႈၼၼ်ႉ ႁဝ်းႁဵတ်းၼႆ ၾႆးဢဝ်တိၵ်းတိၵ်းၼၼ်ႉ ပိူၼ်ႈႁွင်ႉမိူၼ်ၼင်ႇၾႆးၶႃး ၾႆးၼမ်ႉမႃးၸိူဝ်းၼႆႉ ဢၼ်ၼႆႉႁွင်ႉၾႆးၼႆ ပဵၼ်ထႅင်ႈမဵဝ်းၼိုင်ႈ။ ဢၼ်ၼႆႉ ၸဝ်ႈတေလၢတ်ႈၼႆႉ ပဵၼ်ၾႆးၼႆ ဢၼ်ႁဝ်းဢွမ်ႇယူႇ ဢၼ်ႁဝ်းဢဝ်ႁုင်ဢဝ်တူမ်ႈယူႇၼႆႉ မၼ်းပဵၼ်ဢၼ်လိူတ်ႇဢၼ်မႆႈၼႆဝႃႈ ပဵၼ်ဢၼ်သင်ၵေႃႈ ၼႂ်းၵႃႈၾႆးဢၼ်ၸဝ်ႈတေလၢတ်ႈၼႄၵွၼ်ႇၼႆႉ ၾႆးတင်းမူတ်းတင်းသဵင်ႈ မီးပႅတ်ႇမုၵ်ႉၼႆဝႃႈ မီးလၢႆမုၵ်ႉၼေႃႈ။ ပိူၼ်ႈၼႆႉ ပိူၼ်ႈဝႃႈ ၾႆး 11 မုၵ်ႉၼႆ ဢၼ်ၸဝ်ႈၸတ်းၽႄၼႆႉတႄႉ တေပဵၼ်ပႅတ်ႇမုၵ်ႉၼႆ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈတၢင်ႇၸိုဝ်ႈမၼ်းဝႃႈ ၾႆးၼႆ။ ၼႂ်းၵႃႈၾႆးပႅတ်ႇဢၼ်ၼၼ်ႉ ပဵၼ်ၾႆးသင်လၢႆလၢႆ ပေႃးၼႆၸိုင် ႁဝ်းဢွၼ်ၵၼ်ဢၢၼ်ႇတူၺ်းၸွမ်းၼေႃႈ။ ၾႆးပၵတိ၊ ၾႆးငရၢႆး၊ ၾႆးၵမ်ႇၽႃႇ၊ ၾႆးၵိလေႇသႃႇ၊ ၾႆးၸႃႇတိ၊ ၾႆးၸရႃႇ၊ ၾႆးပျႃႇထိ၊ ၾႆးမရၼ။ မီးလၢႆမုၵ်ႉ။ ၶိုၼ်းမႄးဝႃႈၸွမ်းထႅင်ႈၵမ်းၼိုင်ႈ။ ၾႆးပၵတိ၊ ၾႆးငရၢႆး၊ ၾႆးၵမ်ႇၽႃႇ၊ ၾႆးၵိလေႇသႃႇ၊ ၾႆးၸႃႇတိ၊ ၾႆးၸရႃႇ၊ ၾႆးပျႃႇထိ၊ ၾႆးမရၼ။ ၸွင်ႇတေပႃးတွင်း ၸဝ်ႈတေသွၼ်မႃးထႅင်ႈၵမ်းၼႆႉၼႃႇ။ ၾႆးပၵတိ၊ ၾႆးငရၢႆး၊ ၾႆးၵမ်ႇၽႃႇ၊ ၾႆးၵိလေႇသႃႇ၊ ၾႆးၸႃႇတိ၊ ၾႆးၸရႃႇ၊ ၾႆးပျႃႇထိ၊ ၾႆးမရၼ။ ဢွၼ်ၵၼ်ဝႃႈတူၺ်းလူး ၾႆးပႅတ်ႇမုၵ်ႉ။ ၾႆးပၵတိ၊ ႁဵတ်းႁိုဝ်လႃႇ ႁွင်ႉဝႃႈ ၾႆးပၵတိ ၾႆးငရၢႆး ၾႆးႁႃႉႁႃႉႁႃႉၼႆႉ တေဝႃႈ။ ၸႂ်ႈ ႁဝ်းၶိုၼ်းဝႃႈၸွမ်းၵၼ် ဝႃႈၸွမ်းၵၼ်။ ၾႆးပၵတိ၊ ၾႆးငရၢႆး၊ ၾႆးၵမ်ႇၽႃႇ၊ ၾႆးၵိလေႇသႃႇ၊ ၾႆးၸႃႇတိ၊ ၾႆးၸရႃႇ၊ ၾႆးပျႃႇထိ၊ ၾႆးမရၼ။ ၵမ်ႈၽွင်ႈတႄႉ ၾႆးလၢႆလၢႆၵေႃႈ ၾႆးၶႃႈႁိုဝ်မူႇ ပိူၼ်ႈၾႆးၵေႃႈ ၾႆး ငိၼ်းသဵင်ၾႆးၵေႃႈ ၾႆး ၾႆးၼႆ ဝႆႉၵၼ်လႄႈ ပေႃးႁေႃးၵၼ်လၢႆဝၼ်းလၢႆဝၼ်းမႃးၵေႃႈ မၼ်းၵေႃႈတေတွင်းၵၼ်။ ဢၼ်တၢင်းသုတ်းၼႆႉ ပဵၼ်ၾႆးပၵတိၼႆဝႃႈ။ ၾႆးဢၼ်တၢင်းသုတ်းၼႆႉ ပဵၼ်ၾႆးသင်ၵေႃႈ ၾႆးပၵတိ ဢၼ်ဝႃႈၼႆႉ ၼႂ်းၵႃႈၵႂၢမ်းဝႆႈၽြႃးႁဝ်းၼၼ်ႉၼေႃႈ ႁဝ်းဝႃႈဝႆႉ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈလူၼ်ႉပူၼ်ႉသေ ဢပႄႇသီႇပိူင် သမ်ႉမႃးထႅင်ႈ ၵပ်းသၢမ်ပိူင် သမ်ႉထႅင်ႈ ႁဵင်းၵၢတ်ႈပႅတ်ႇပိူင် ၶဵၼ်လူင်ႁႃႈပိူင်ၼႆၸႃႉ။ တီႈဝႃႈ ႁဵင်းၵၢတ်ႈပႅတ်ႇပိူင်ၼႆႉ ယႃႇပေၵႂႃႇဝႃႈ ႁႅင်းၵၢတ်ႈပႅတ်ႇပိူင်ၼႆ မၼ်းဢမ်ႇၸႂ်ႈႁႅင်းၵၢတ်ႈၼႃႇ။ ပဵၼ်ႁဵင်းၼႆႉ မၼ်းပွင်ႇဝႃႈ တီႈယူႇတၼ်းႁဵင်းဢႃႈ။ ယူႇတီႈႁဵင်းလႂ်ဝဵင်းလႂ်ၼႆႉ မၼ်းပဵၼ်ႁဵင်းၼႆႉ မၼ်းပဵၼ်ဢွင်ႈတီႈ ပႅတ်ႇပိူင်ၼႆႉ တီႈဢၼ်ၵတ်ႉမၵ်ႉၵတ်ႉၽူဝ်ႇပႅတ်ႇပိူင်ၼႆႉ ႁွင်ႉဝႃႈ ႁဵင်းၵတ်ႉပႅတ်ႇပိူင်ၼႆႉ။ ၵႂၢမ်းၶေႃႈၼႆႉ ဢွၵ်ႇမႃးတီႈ ႁဝ်းႁဵတ်းပၢင်ၵုမ်ၵၼ် ၾိင်ႈငႄႈပုတ်ႉထၼၼ်ႉ ႁိုင်ပူၼ်ႉမႃး မွၵ်ႈ 12 ပီၶႃႈၼႆႉၼႆႉ ႁဵင်းၵတ်ႉပႅတ်ႇပိူင်ၼႆႉ ဢွၼ်ၵၼ်လၢတ်ႈဢွၵ်ႇမႃးၼႆႉ ႁဵင်းၵတ်ႉပႅတ်ႇပိူင်။ ၼႆႉ ၶဵၼ်လူင်ႁႃႈပိူင်ၼႆႉ ၼႂ်းၵႃႈ ၶဵၼ်လူင်ႁႃႈပိူင်ၼႆႉၼႆႉ မၼ်းပဵၼ်သင်ၼႆ ၽေးၾႆးၼႆႉၵေႃႈပႃးၼႆႉၼေႃႈ။ ၽေးၾႆး ၽေးၼမ်ႉ ၽေးၶုၼ် ၽေးၽူႈလၵ်ႉၵူၼ်းၸူၼ် ၽေးဢၼ်ဢမ်ႇႁၵ်ႉႁဝ်းၼၼ်ႉ ၽေးဢၼ်ၵေႃႉႁဝ်းဢမ်ႇႁၵ်ႉၼၼ်ႉၼႆႉ ၶဵၼ်လူင်ႁႃႈပိူင်ၼႆႉ ၾႆးၵေႃႈပႃးၼႆႉ ၸင်ႇဝႃႈ ၼႆႉ ဢၼ်ဝႃႈၾႆးပၵတိၼႆႉ ပေႃးဝႃႈႁဝ်းမေႃၸႂ်ႉမၼ်းၼႆႉ ဢၼ်ၼႆႉပဵၼ်ဢူၺ်းလီႁဝ်းဢႃႈ။ ပေႃးႁဝ်းမေႃၸႂ်ႉမၼ်းၼၼ်ႉ ပဵၼ်သင်ႁဝ်းၵေႃႈ ပဵၼ်ဢူၺ်းလီႁဝ်း။ ႁဝ်းဢဝ်ၸႂ်ႉတိုဝ်း ဢဝ်ႁုင်ၶဝ်ႈႁုင်ၽၵ်းတင်ႈၼမ်ႉ ဢဝ်ၸီႇဢဝ်ၽဝ် ဢဝ်လၢမ် ဢဝ်ပိင်ႈဢဝ်ႁၢင်ႈ ၼႆႉ ဢဝ်ႁဵတ်းဢဝ်ၸႂ်ႉလႆႈၵူႈပိူင်ပိူင်ၼႆႉ ပေႃးႁဝ်းမေႃၸႂ်ႉ မၼ်းပဵၼ်ဢူၺ်းလီႁဝ်း။ ပေႃးဝႃႈႁဝ်းဢမ်ႇမေႃၸႂ်ႉႁေ မၼ်းၽိူဝ်းလၢမ်းမႃး ႁႅင်းယႂ်ႇမႃး ဝႃႈၼႆၸိုင် ဢၼ်ၼႆႉ သမ်ႉၸၢင်ႈပဵၼ်သင်ၼႆ သမ်ႉၸၢင်ႈပဵၼ်ၶဵၼ်ႁဝ်းဢႃႈ။ ၸၢင်ႈပဵၼ်သင်ၵေႃႈ ၼႃႇၼႃႇပယတေႃးဝႃႇ ၼႃႇၼႃႇရေႃးၵတေႃးဝႃႇ ဢၼ်ဝႃႈၼႆႉ ၽေး 25 ၼၼ်ႉ ဢၵ်ႉၵိတေႃးဝႃႇ ဢၵ်ႉၵိတေႃးဝႃႇ ဢၼ်ဝႃႈၼၼ်ႉ ၽေးၾႆးၼႆႉၵေႃႈ ၶဝ်ႈပႃးၼႆ။ ၾႆးၼႆႉ ပေႃးမၼ်းမုၵ်ႉယႂ်ႇ လုၵ်ႉယႂ်ႇ ႁႅင်းယႂ်ႇမႃး ပေႃးၼႆၸိုင် ၵူၼ်းႁဝ်းၼႆႉ ပေႃးၵႂႃႇႁၼ်ၼႆၵေႃႈ တူၵ်းၸႂ်လႆႈတိုၼ်ႇယဝ်ႉဢႃႈ။ ၸွင်ႇတူၵ်းၸႂ်ႁိုဝ်။ တူၵ်းၸႂ်ယဝ်ႉ။ ပေႃးဝႃႈၾႆးႁႅင်းမုၵ်ႉယႂ်ႇမႃး လုၵ်ႉယႂ်ႇမႃး သလွမ်တေႃႇ ငိၼ်းသဵင်ပိူၼ်ႈ ၶဝ်ႇႁိင်ႇ တႅင်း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  ၾႆးမႆႈ ၼႆ ၵူၼ်းႁဝ်းၼႆႉ ၸွင်ႇမၼ်း ဢမ်ႇၸႂ်ႈလဝ်ႈလဝ်ႈ ၸွင်ႇမၼ်းမၢင်ႉပႅတ်ႈမူတ်းယဝ်ႉႁိုဝ်။ ဢွၼ်ၵၼ်မၢင်ႉႁႂ်ႈမေႃတၢင်းလႂ်ၼႆၼႆႉ ၶေႃးဢမ်ႇတၼ်းယၢဝ်းၵေႃႈ ယၢဝ်းမႃးႁင်းၽႂ်ႁင်းမၼ်းၸႃႉ၊ ႁူဢမ်ႇတၼ်းႁႄႉၵေႃႈ ႁႄႉႁင်းၽႂ်ႁင်းမၼ်း ၼႃႈႁူတႃႁႄႉႁႄႉ။ ပေႃးဝႃႈငိၼ်းသဵင် ၵႃးၶႄၾႆး ၸၼ်ႁွၼ်းမၼ်းဝႃႈ ဢေႃႈ ၼႆၵေႃႈ ၵူၼ်းႁဝ်းၼႆႉ တူၵ်းၸႂ်ယဝ်ႉၼႆ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၶဵၼ်ဢၼ်ၼိုင်ႈပဵၼ်မႃးယဝ်ႉၼႆ။ ၼႆႉပဵၼ်ၽေးသင်ပဵၼ်မႃး။ ၽေးၾႆးၼႆႉ ပဵၼ်ၾႆးပၵတိၼႆႉ။ ၼႂ်းၵႃႈၾႆးပၵတိၼႆႉၼႆႉ ဢၼ်ပဵၼ်ၾႆးၾႃႉၼႆႉၵေႃႈ ၶဝ်ႈပႃးၵႃႈ ၾႆးလႅပ်ႈသိတ်ႉ ၾႆးဢီႇလႅၵ်ႉထရိၵ်ႉၼႆႉ ၾႆးၼႆႉၵေႃႈ ၶဝ်ႈပႃး ႁဝ်းလူဝ်ႇလႆႈသွၼ်ၸိူင်ႉၼႆ။ ပဵၼ်ၾႆးပၵတိၼႆႉ ပေႃးမၼ်းလုၵ်ႉႁႅင်းမႃး မုၵ်ႉယႂ်ႇမႃးၼႆ ၵူၼ်းႁဝ်းလႆႈၵႂႃႇႁၼ်ၼႆၵေႃႈ တူၵ်းၸႂ်ႁေ ဢွၼ်ၵၼ်ၵူဝ်ဝႃႈ ၸွင်ႇၵူဝ်ဢမ်ႇၵူဝ်။ ၵူဝ်ၼႆ ၵွပ်ႈပိူဝ်ႈၾႆးၼႆႉ ပေႃးမၼ်းမႆႈႁေ လုၵ်ႉမုၵ်ႉယႂ်ႇမႃး ပေႃးၼႆၸိုင် ၵူၼ်းႁဝ်းပေႃးၵႂႃႇႁၼ်ၼႆၵေႃႈ မၼ်းမေႃၵႂၢင်ပႅတ်ႈဝႃႈ ၼႆႉ မေႃၵႂၢင်ႁေ ၸၢင်ႈပဵၼ်ၶဵၼ်ႁဝ်းၸိူင်ႉႁိုဝ်။ ပေႃးဝႃႈၵႂႃႇႁၼ်ၾႆးမႆႈယဝ်ႉၼႆ မၢင်ၸိူဝ်းၼႆႉ ဢမ်ႇမေႃပႆပႅတ်ႈဢႃႈ ဢဝ်တွင်ႇၼွင်ႉဢူၼ်ႈပႅတ်ႈႁေ ၸင်ႇဝႃႈၵူၼ်းမဵဝ်းၼၼ်ႉယဝ်ႉ ၵႆႉတၢႆၵိုၵ်းၾႆးၼႆၼႆႉ ၸင်ႇဝႃႈၼႆႉ ၾႆးဢၼ်ဝႃႈၼႆႉ ပဵၼ်ၶဵၼ်လူင်ပိူင်ၼိုင်ႈ မၼ်းမေႃမႆႈၼႆႉ။ ပေႃးဝႃႈၺႃးၾႆးမႆႈမႃးၼႆ ၵူၼ်းႁဝ်းၼႆႉၵေႃႈ မၼ်းၵေႃႈဢမ်ႇႁူႉသင် ၵႂၢင်ပႅတ်ႈမူတ်းဢႃႈ ၸွင်ႇၵႂၢင်ၵႂၢင်။ မၢင်ၸိူဝ်းၾႆးမႆႈၼႆႉ ဢမ်ႇတၼ်းဢဝ်ၶူဝ်းသင် လႆႈမႃးတူဝ်လႅင်လၢႆ လႆႈမႃးၶူဝ်းၸပ်းၼိူဝ်ႉႁေ ႁဵတ်းၼၼ်ၵူၺ်း ဢမ်ႇၸၢင်ႈလႆႈၶူဝ်းသင်ၵေႃႈမီးမႃး။ မိူၼ်ၼင်ႇၾႆးမႆႈ ႁဝ်းတီႈတၢင်ႉယၢၼ်းၼၼ်ႉၼႆၵေႃႈ မီးၾႆးမႆႈ မိူဝ်ႈၵမ်းဢွၼ်တၢင်းသုတ်းၼၼ်ႉ မႆႈၼႆႉ ၵူၼ်းၼႆႉမၼ်းတူၵ်းၸႂ်ၼႃႇ။ ၽႂ်ၵေႃႈဢမ်ႇတၼ်းလႆႈၶူဝ်းသင် ပေႃးမီးၶူဝ်းၸပ်းၼိူဝ်ႉ ႁင်းၽႂ်ႁင်းမၼ်း ၵမ်ႈၼမ်ၼမ်ဝႆႉ တေႃႇလိူဝ်သေ လုင်းၶႄႇပိုတ်းၵုၺ် ၼၢႆးၶႄႇပိုတ်းၵုၺ်ၼၼ်ႉ ၾႆးမႆႈႁိမ်းႁိူၼ်းၶဝ် မၼ်းၸမ်ၼႃႇၼႆ တူၵ်းၸႂ်ၾႆးၼႃႇ ဢႃႇလႃႇ ၵူဝ်ၼႃႇ ၶဝ်ႈၵႂႃႇၼႂ်းလုၵ်းၼႂ်းၶၢၼ်းၼႆႉ ယႃႇဝႃႈတေၵႂႃႇဢဝ်ၶူဝ်းငိုၼ်းၶူဝ်းၶမ်းဢွၵ်ႇမႃး ဢမ်ႇၸႂ်ႈလူင်။ လုင်းၶႄႇထဝ်ႈၼႆႉ ၵႂႃႇဢဝ်ႁၢင်ႈမႃးၼႆႉ ၵႂႃႇဢဝ်မေႃႈယႃႈၼမ်ႉႁေ ၸၼ်ၼၼ်ႉၼႆႉ ဢွၵ်ႇမႃးၵူၺ်းဝႃႈၼႆၼႃႇ။ ၵမ်းၼႆႉ ၼၢႆးၶႄႇပိုတ်းၵုၺ် သမ်ႉၵႂႃႇဢဝ်ႁၢင်ႈၼႃႇ သမ်ႉၵႂႃႇႁွပ်ႇမႃးမွၼ်ႁူဝ် မွၼ်ႁူဝ်မႂ်ႇၶႃႈ ၽူဝ်မေးၵေႃႉလုၵ်ႈလုၵ်ႈ ဢဝ်ငႅပ်ႈၵိင်ႇႁႅင်းႁေ ဢွၵ်ႇမႃးၵူၺ်းဝႃႈၼႆၼေႃႈ။ ၽိူဝ်ႇၾႆးမႆႈယဵၼ်ၵႂႃႇ မွတ်ႇၵႂႃႇၼႆ ၾႆးၵေႃႈမႆႈပႃးႁိူၼ်းၼႃႇ လင်ႁိူၼ်းၵေႃႈၵႂႃႇပဵၼ် 300 ပၢႆၼႃႇ။ ဢွၼ်ၵၼ်ႁႆႈ ၼၼ်ႉၼႃႇ။ မၢင်ၵေႃႉသမ်ႉၸႂ်ႈ ပေႃးဝႃႈၾႆးမႆႈၼႆ မၢင်ၵေႃႉၵေႃႈဢဝ်ၵႂၢင်ပႅတ်ႈ ႁႂ်ႈဢမ်ႇၸၢင်ႈဢွၵ်ႇၾႆး လႆႈၵႂႃႇၸၼ်ဢွၵ်ႇမႃးၵေႃႈမီး။ ၼႆႉၵွပ်ႈပိူဝ်ႈၽေးၾႆးၼႆႉ ပေႃးမၼ်းႁႅင်းယႂ်ႇမႃးၼႆ မၼ်းပဵၼ်ၶဵၼ်ႁဝ်းၼႆ။ မၢင်ၵေႃႉတႄႉၵေႃႈ ပေႃးဝႃႈၾႆးမႆႈမႃးၼႆ ၵူၼ်းႁဝ်းၼႆႉ သမ်ႉၵွႆႁႅင်းလူင် ႁႅင်းတႄႉႁႅင်းဝႃႈ မိူၼ်ၸိူင်ႉၼင်ႇ ၾႆးမႆႈတီႈတၢင်ႉယၢၼ်းၼၼ်ႉ မႆႈၼႂ်းၵၢတ်ႇၼႆၵေႃႈ ၵူၼ်းယူႇၼႂ်းၵၢတ်ႇၼႆႉ တေႃႉၶူဝ်းၶဝ်ဢွၵ်ႇမႃး ဢွၵ်ႇမႃး ဢွၵ်ႇမႃး ၸဝ်ႈၶဝ်မီးတီႈၵျွင်းႁေ ပႂ်ႉတူၺ်း ၼႂ်းဝၢင်းၵျွင်းႁဝ်းၼႆႉၵေႃႈ မၼ်းၵေႃႈဢမ်ႇၸၢင်ႈမႆႈၼႆ ပိူၼ်ႈၵေႃႈဢဝ်ၶူဝ်းမႃးဝႆႉ ယၢင်ႇမီးဢေႇၵလႃးဢွၼ်ႇၵွင်ႈ ဢေႇၵမ်ႇၼႆဝႃႈၼႆ မၼ်းၵေႃႈတေႃႉၶူဝ်းၼႂ်းၵၢတ်ႇမၼ်းဢွၵ်ႇမႃး ၶဝ်သမ်ႉၶၢႆၵလႃးၼႆႉ ၶဝ်ၶၢႆမေႃႈဝႃႈ ၶိူင်ႈလဵၵ်းၸိူဝ်းၼႆႉၶၢႆၼႆႉ မေႃႈၶၢင်လူင်တၢၼ်ႇၼႆႉၼႆႉ မၼ်းတိဝ်ပေႉမႃးၼႆႉ မၼ်းပဵၼ်ၵူၼ်းယိင်းပွၵ်ႉပွၵ်ႉဢွၼ်ႇၵေႃႈ တိဝ်ပေႉမႃးၼႆႉ ၼိုင်ႈၽၢႆႇၼိုင်ႈလုၵ်ႈၵႂႃႇၼႆႉၼႃႇ။ တိဝ်မႃးသွင်လုၵ်ႈႁေ သမ်ႉၵွႆႈမႃးဢဝ်ယုၵ်ႉၶၢမ်ႈႁူဝ်ႁေၼႆႉ လႆႈငၢႆႈငၢႆႈဝႆႉၼႆႉၼႃႇ။ ၽိူဝ်ႇၾႆးမွတ်ႇယဝ်ႉၼႆ မၼ်းၵေႃႈၸၼ်တူၺ်းယဝ်ႉ ၼိုင်ၼႃႇ။ တႄႇမၼ်းမေႃႁႅင်းၸိူင်ႉၼႆ ပေႃးၾႆးမႆႈမႃး ႁႅင်းၵူၼ်းႁဝ်းၼႆႉၵေႃႈ ႁဝ်းဢမ်ႇၸႂ်ႉလႆႈမူတ်း။ မိူဝ်ႈလႂ်မၼ်းမၢင်ႉမႃးၼႆၵေႃႈ မၼ်းၸင်ႇၸႂ်ႉလႆႈၼမ်ၼမ် ႁွင်ႈ ဢမ်ႇပေႃးၵႂၢင်ႈ ႁွင်ႈၵႂၢင်ႈယူႇတၼ်းတၼ်းမႃးၼႆ ပေႃးႁဝ်းမၢင်ႉမႃး ပၢႆႈႁိပ်ႈပၢႆႈၼႅတ်ႈပၢႆႈတၢႆမႃးၼႆ ႁွင်ႈတၼ်းတၼ်း ႁူဝ်ႉတၼ်းတၼ်း မၼ်းၵျွၵ်းၶၢမ်ႈလႆႈ။ ပီႈၼၢင်းၶႅၼ်တွင်ႉႁဝ်းၵေႃႈ ပႃႈသူၺ်ႇၼု ပီႈသူၺ်ႇၼု ဝႃႈၼၼ် ၼႆၵေႃႈ ၾႆးမႆႈၼႆ မၼ်းၵေႃႈတူၵ်းၸႂ်ၾႆးၼႆၼႄႇ။ ၶူဝ်းၼႂ်းႁိူၼ်းတႄႉ တေႃႉတေႃႉတေႃႉၼႆ ၶႂ်ႈမူတ်းဢႃႈ။ ႁိူၺ်း ၵိုတ်းႁၢင်ႈၼႆ ၵိုတ်းၶဝ်ႈသၢၼ်မၢၼ်ႈဢႃႈ ၶဝ်ၶၢႆၶဝ်ႈသၢၼ် ၶဝ်ႈသၢၼ်မၢၼ်ႈ ၼိုင်ႈထူင် ၼိုင်ႈထူင်ၼႆႉ မၼ်းပဵၼ်ၼၢင်းယိင်း ပီႈသူၺ်ႇၼုႁဝ်း မၼ်းၵေႃႈပဵၼ်ၵူၼ်းပွၵ်ႉပွၵ်ႉဢႅၵ်ႇဢႅၵ်ႇ တၼ်းတၼ်းဢွၼ်ႇဝႆႉ။ မၼ်းယွင်ႈထူင်ၶဝ်ႈသၢၼ်ၼႆႉ ဝိုတ်ႉၶဝ်ႈၵူၼ်ႈၵႃးလူင်ၼႆႉ တၼ်းဝိုတ်ႉလႆႈလၢႆထူင်ၼႆႉ တၼ်းဝိုတ်ႉလႆႈ 13 ထူင်ဢႃႈၼေႃႈ။ ၽိူဝ်ႇၾႆးမႆႈယဝ်ႉ မၼ်းၵေႃႈၸၼ်ၼိုင်ႈထူင်ၵေႃႈ မၼ်းပႄႉၼႃႇ။ ၸင်ႇဝႃႈ ၾႆးဢၼ်ဝႃႈၼၼ်ႉ ပေႃးမၼ်းမႆႈႁႅင်းယႂ်ႇမႃးၼႆ ၼႆႉ မၼ်းၸၢင်ႈပဵၼ်ႁၢင်ႈၼႆ ၸၢင်ႈပဵၼ်ၶဵၼ်ႁဝ်းဝႃႈ ၸွင်ႇတေၸၢင်ႈပဵၼ် ၸၢင်ႈပဵၼ်။ ၸိူဝ်းသူၵေႃႈႁဝ်းႁႃးၼႆ လွင်ႈဝႃႈ ႁဝ်းယူႇၼႂ်းမိူင်းၵူၼ်းၼႆႉ ၼႆ ၽေးၾႆးၼႆ ဢမ်ႇပွၵ်ႈၼိုင်ႈၵေႃႈပွၵ်ႈၼိုင်ႈ ၸွင်ႇတေၸၢင်ႈၺႃး ၸၢင်ႈၺႃး။ သူၵေႃႈႁဝ်းႁႃး ၸိူဝ်းဢၼ်ၺႃးမႃးၵေႃႈမီးၼႃႇ မိူၼ်ၼင်ႇၸဝ်ႈၶဝ်ၼႆႉ ၺႃးၽေးၾႆးမႃးၼႆ ၺႃးၸေႃႇသၢမ်ပွၵ်ႈလူး။ ပေႃးဢဝ်ၸဝ်ႈတႃသႅင်ဝႃႈတႄႉၵေႃႈ တေမိူၼ်ၸိူင်ႉၼင်ႇ ၸဝ်ႈဝႃႈၼၼ်ႉ မီးလုၵ်ႈယိင်းၶုၼ်ႁေႃၶမ်းၵေႃႉၼိုင်ႈ ၵမ်း ပေႃးဝႃႈ ၾႆးၵုမ်ႇမႆႈႁေႃတိၵ်းတိၵ်းဝႃႈ ပေႃးဝႃႈ 7 ဝၼ်း 7 ဝၼ်းမႃး ၾႆးမႆႈႁေႃမၼ်းပႅတ်ႈတိၵ်းတိၵ်း ပေႃးၶိုၼ်းႁဵတ်းပၼ်ႁေႃမႂ်ႇ ယူႇထႅင်ႈ 7 ဝၼ်း ၾႆးသမ်ႉမႆႈထႅင်ႈတိၵ်းတိၵ်း ၸင်ႇၵႂႃႇထၢမ်တူၺ်း ၸဝ်ႈယသေႉၶဝ် ဢၼ်လႆႈဢၽိၺ်ႇၺၢၼ်ႇၼၼ်ႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းယွၼ်းသူးဝႆႉၼႆဝႃႈ ၸဝ်ႈယသေႉသမ်ႉဝႃႈ မၼ်းယွၼ်းသူးၸိူင်ႉႁိုဝ်တီႈၶႃႈၸဝ်ႈႁဝ်းၼႆ ၸၢတ်ႈၵွၼ်ႇဝၼ်းလင် မၼ်းၼၢင်းၼႆႉ ပဵၼ်တုၵ်ႉၵတႃႇၵူၼ်းၽၢၼ်ၼႆ ပိူၼ်ႈသမ်ႉတေတၢင်ႇသွမ်းတေႃႇ ပိူၼ်ႈတေႁႅၼ်းသွမ်း မၼ်းသမ်ႉၵႂႃႇၸွႆႈသႂ်ႇၾႆးပၼ်ပိူၼ်ႈ ၼႆဝႃႈၼႆၼေႃႈ။ ၵႂႃႇႁဵတ်းၵူၼ်းသူၼ်းၽိုၼ်းသူၼ်းၾႆး ပေႃးမၼ်းသူၼ်းၽိုၼ်းသူၼ်းၾႆး ၸေႇတၼႃႇသမ်ႉဝႃႈၸိူင်ႉႁိုဝ် ဢဝ်ၽိုၼ်းသႂ်ႇၵမ်းလႂ် ဢဝ်ၶႄႈသူၼ်းၵမ်းလႂ်ၵေႃႈ မၼ်းဝႃႈ ႁႂ်ႈၵဝ်လႆႈယူႇႁေႃမႂ်ႇႁိူၼ်းမႂ်ႇ ၼႆၼႆႉဝႃႈၼႆၼႃႇ။ ႁႂ်ႈၵဝ်လႆႈယူႇႁေႃမႂ်ႇႁိူၼ်းမႂ်ႇၼႆ သူၼ်းၵမ်းလႂ်ၵေႃႈ ယွၼ်းသူးတူဝ်ၼႆႉၼႆႉ ယူႇလႆႈ 7 ဝၼ်း 7 ဝၼ်း ၾႆးမႆႈႁေႃၼိုင်ႈပွၵ်ႈ လႆႈယူႇဢၼ်မႂ်ႇတိၵ်းတိၵ်း ဝႃႈၼႆၼေႃႈ။ ၸဝ်ႈၶဝ်တေဝႃႈၸိူင်ႉၼၼ်ၵေႃႈ ယဝ်ႉ ႁႂ်ႈႁဝ်းလႆႈယူႇႁိူၼ်းမႂ်ႇၼႆ တိၵ်းတိၵ်း မႃးၾႆးမႆႈတၼ်းသၢမ်ပွၵ်ႈၼႆၼေႃႈ။ ၽေးၾႆးၼႆၼႆႉ ႁဝ်းၼႆႉ မၼ်းၸၢင်ႈၺႃး မၢင်ပွၵ်ႈၵေႃႈ သလွမ်တေႃႇမႃး ႁဝ်းၸၢင်ႈၺႃးႁေ ၸၢင်ႈတၢႆၶမ်ၼႂ်းမၼ်းၼႃႇ။ ၸမ်ဝႃႈ ႁဝ်းဢမ်ႇၵႂႃႇပဵၼ်ဢႁိတ်ႈ ႁဝ်းဢမ်ႇပဵၼ်ၵူၼ်း ႁဝ်းဢမ်ႇၵႂႃႇပဵၼ်တိရိတ်ႉသၢၼ်ႇ ပေႃးၼႆၵေႃႈ ပိူၼ်ႈၸုတ်ႇပႃႇဝႃႈ ၸုတ်ႇထိူၼ်ႇဝႃႈ ၸိူဝ်းၼႆႉၼႆၵေႃႈ ၸၢင်ႈမႃးမႆႈပႃးဝႃႈ ၸွင်ႇတေၸၢင်ႈမႆႈပႃး။ ၵွပ်ႈပိူဝ်ႈၸိူင်ႉၼႆ ၽေးၾႆးဢၼ်ဝႃႈၼႆႉ မၼ်းပဵၼ်မဵဝ်းၶဵၼ်လူင်ဢၼ်ၼိုင်ႈလႄႈ ဢၼ်ၼႆႉၵေႃႈ လီၵူဝ်ဝႃႈၼႆ ၸွင်ႇလီၵူဝ်။ ၶဝ်ႈပႃးၼႂ်းၶဵၼ်ဢၼ်လီၵူဝ်ပိူင်ၼိုင်ႈၼႆ ၵူၺ်းၵႃႈ ၵူၼ်းႁဝ်းၼႆႉ လွင်ႈဝႃႈၾႆးၼႆႉ မၼ်းပဵၼ်ဢၼ်မႆႈၼႆ မၢင်ၸိူဝ်း သမ်ႉၵွႆႈမၵ်ႉၾႆးၵွၼ်ႇလူး ဝႃႈၼၼ်ၼႃႇ။ ႁႃႉ ၵမ်ႈၼမ်တႄႉ ပေႃးဢွၵ်ႇၶဝ် မၵ်ႉၾႆးၼႆႉ ယူႇလႆႈၸဝ်ႈမႃး ၸိူဝ်းမႃးၶဝ်ႈယေႃးၵီႇၼႆႉ ၸဝ်ႈဢမ်ႇပႃးလူင်ၼႂ်းမၢႆမီႈၸဝ်ႈၼေႃႈ၊ တေဢမ်ႇလႆႈလုတ်ႇၾႆး တေဢမ်ႇလႆႈဢူမ်ပူႇၼႆႉ ၸဝ်ႈဢမ်ႇဝႃႈပႃး ၸဝ်ႈဢီးလူၶဝ် ၸိူဝ်းၶဝ်မၵ်ႉၼၼ်ႉၼႃႇ။ ႁဵတ်းသင်ၼႆ ႁဝ်းဝႃႈမၢႆမီႈပႃးၼႆၵေႃႈ ၶဝ်ၵေႃႈႁၢမ်ႈပႃးမႃးၸွမ်းၵေႃႈလူး ၼႂ်းထူင်ၶဝ်ၸႃႉ။ ႁဝ်းဢမ်ႇႁၼ်ၵေႃႈ ၶဝ်ၵေႃႈလၵ်ႉလုတ်ႇႁေၵွၼ်ႇလႄႈ ၵမ်းႁဝ်းၵေႃႈလုတ်ႇ ၵႂႃႇလုတ်ႇၵႃႈလႂ်ၵေႃႈ ၵႂႃႇလုတ်ႇၼႂ်းထၢင်ႁေၵွၼ်ႇၼေႃႈ၊ ၶႅၼ်းၶႅမ်ႉ ၵႂႃႇလုတ်ႇၼႂ်းထၢင်ၼႆႁေၼႆၼေႃႈ၊ သဵဝ်ႈလေႃးၵၼ်လၢႆမဵဝ်းယူႇ။ ၼႆႉမၵ်ႉၽႂ်မၵ်ႉမၼ်းၼႆႉ ၸဝ်ႈၼႆႉၵေႃႈဢမ်ႇႁၢမ်ႈ ၼႆႉ ၶႂ်ႈၵိၼ်ၵေႃႈၵိၼ် မၼ်းပဵၼ်သင်ၵေႃႈ ယႃႇပေႁႂ်ႈမၼ်းမဵၼ်ပိူၼ်ႈၼၼ်ႉ။ ပေႃးဝႃႈလုတ်ႇၾႆးလုတ်ႇလႅၼ်းယႃႈၼႆၵေႃႈ မိူၼ်ၼင်ႇၼွၵ်ႈမိူင်း ၸဝ်ႈၶဝ်ၵေႃႈဢႅဝ်ႇမႃး မိူၼ်ၼင်ႇ ၶူင်ႇႁိူဝ်းမိၼ်တီႈတွၼ်းမိူင်း တီႈမိူင်းၵွၵ်ႇၼႆႉၼႆႉ တႃႇၵူၼ်းလုတ်ႇၾႆးၼႆႉ ပိူၼ်ႈဝႆႉပၼ်လုၵ်းမၼ်း ႁင်းၶေႃပိူၼ်ႈႁႄႉၽႃမၢၼ်ႇ မိူၼ်ၸိူင်ႉၶၼ်ၶွမ်ႇပိဝ်ႇတႃႇၼၼ်ႉ ပိူၼ်ႈႁႄႉပၼ် ဢမ်ႇပၼ်လူမ်းလႆႈၶဝ်ႈ ဢမ်ႇပၼ်ဢၢႆၵွၼ်းၾႆးဢွၵ်ႇမႃးတၢင်းၼွၵ်ႈ။ ပိူၼ်ႈၵူၼ်းမၵ်ႉလႅၼ်းယႃႈၶဝ် ၸိူဝ်းၼၼ်ႉ ၸဵမ်ၵူၼ်းယိင်းၵူၼ်းၸၢႆး ၾရင်ႇၶဝ် ဢင်းၵိတ်ႉၶဝ် ပိူၼ်ႈၶဝ်ႈဢၢႆၵႂႃႇလူႇၼႂ်းၼၼ်ႉ ပေႃးယဝ်ႉလီလီငၢမ်းငၢမ်း ပိူၼ်ႈၸင်ႇလႆႈၶိုၼ်းဢွၵ်ႇမႃး။ ၵွပ်ႈပိူဝ်ႈသင်ၼႆ ဢၢႆၵွၼ်းမၼ်းၼၼ်ႉ တင်းၵူၼ်းလုတ်ႇၵူၼ်းလုတ်ႇၼႆႉၼႆ ပေႃးဝႃႈၵႂႃႇသုတ်ႇၺႃးၵွၼ်းဢၼ်ပိူၼ်ႈလုတ်ႇၼၼ်ႉၼႆၵေႃႈ မၼ်းၸၢင်ႈလႆႈ ယေႃးၵႃႇတၢင်းပဵၼ် ဢၼ်ပဵၼ်ပွတ်ႇၸဵပ်း ပွတ်ႇၵႂ်ႈ ပွတ်ႇမႅင်း ၸိူဝ်းၼႆႉၼႆ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈၸင်ႇဝႃႈႁၢမ်ႈဝႆႉ ယႃႇပေႁႂ်ႈလႆႈလုတ်ႇတီႈၵႄႈၵၢင်ၵူၼ်းၼမ်ၼႆ ၼႂ်းၵမ်ႇၽႃႇၼႆႉ ပိူၼ်ႈၵၼ်ႁၢမ်ႈၸိူင်ႉၼႆ။ ၵူၺ်းၵႃႈ ၸိူဝ်းဢၼ်မၵ်ႉၾႆးၼႆႉတႄႉၵေႃႈ မၼ်းပႅတ်ႈယၢပ်ႇဝႆႉၼေႃႈ။ ၾႆးၼႆႉပဵၼ်ၶဵၼ်ၼႆ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဢဝ်ၶေႃႈၵႂၢမ်း ၽူႈတႅမ်ႈၵႂၢမ်းတႆးမႂ်ႇႁဝ်း ၶူးမေႃယႃၸၢႆးၶမ်းလဵၵ်း ဝႃႈတႄႉ မၼ်းဝႃႈၸိူင်ႉႁိုဝ် ၵူၼ်းလုတ်ႇၾႆးၼႆႉ မၼ်းပွင်ႇဝႃႈ ဢဝ်ငိုၼ်းသေၸုတ်ႇၾႆးၼႆဝႃႈၼႆ။ ဢဝ်သင်သေၸုတ်ႇၾႆးၵေႃႈ ၸၢႆးၶမ်းလဵၵ်းဝႃႈဝႆႉ ၸၢႆးထီး ၸၢႆးသၢႆမၢဝ်းၵေႃႈႁွင်ႉဝႆႉ ဢဝ်ငိုၼ်းသေၸုတ်ႇၾႆး ၵူၵေႃႉၸုတ်ႇမႆႈပႃး ဝႃႈၼႆ။ ၵူၵေႃႉၸုတ်ႇမႆႈပႃးၼႆ ထုၵ်ႇလီပႅတ်ႈၵေႃႈ လူဝ်ႇလႆႈပႅတ်ႈၼႆ။ ၵူၺ်းၵႃႈ သမ်ႉပႅတ်ႈယၢပ်ႇဝႆႉ ဝႃႈၼႆ ပႅတ်ႈၾႆးၼႆႉ ၸွင်ႇယၢပ်ႇႁိုဝ် ပေႃႈဢွၵ်ႇၶဝ် ၸွင်ႇဢၢပ်ႈယၢပ်ႇ ယၢပ်ႇတႄႉၵေႃႈ ၸဝ်ႈၶဝ်လႆႈယၢမ်ႈငိၼ်းမႃး မီးၼၢႆးၵွင်ႉ မၼ်းၵေႃႈဝႃႈတီႈၶိင်းလူင်မၼ်း သူဢိူၺ်း သူယင်းလုတ်ႇၾႆးယူႇတိၵ်းတိၵ်းၼႆ ၼႆၼေႃႈ။ သိူဝ်ႈသူၵေႃႈပွင်ႇ ပေႃးဢမ်ႇႁူႉလၢႆႁူး ၼႆၼေႃႈ။ ၵမ်းၵမ်းၵေႃႈ ဢၢႆယူႇ ၶူၵ်ႉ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  ပဵၼ်မွင်ၶေႃႈ သူတိုၵ်ႉလုတ်ႇၾႆးယူႇတိၵ်းတိၵ်း ပႅတ်ႈႁေလႄႈ ၼႆ။ ၾႆးၼႆႉ မၼ်းပဵၼ်ၶဵၼ် ၼႆ။ ၵဝ်မၵ်ႉဢဝ်လႄႈ မႂ်းၸၢင်ႈႁဵတ်းႁိုဝ်မႃး။ ၵႂၢမ်းပိူၼ်ႈၵေႃႈဝႃႈလူး ၽိူဝ်ႇပႅတ်ႈသီႇလိၵ်ႈပွတ်း ၼႆလူး။ ၽိူဝ်ႇပႅတ်ႈသင်ၵေႃႈ ၽိူဝ်ႇပႅတ်ႈသီႇလိၵ်ႈပွတ်း တႃႇပႅတ်ႈၸူႉၸႂ်ၶွတ်ႇ ၼႆဝႃႈၼႆၼေႃႈ။ ၵႂၢမ်းႁဝ်းၵေႃႈ မီးသဵၼ်ႈၸေးၼႃႇၼႆႉ ၽိူဝ်ႇပႅတ်ႈသီႇလိၵ်ႈပွတ်း တႃႇပႅတ်ႈၸူႉၸႂ်ၶွတ်ႇ ၼႆဝႃႈၼႆ မၼ်းတေဝၢၼ်ၵႃႈသီႇလိၵ်ႈပွတ်းၼႆၼေႃႈ။ ၼၢႆးၵေႃႈဝႃႈတီႈမၼ်းၼႆႉ သူပႅတ်ႈႁေလႄႈ ၼႆ ႁဝ်းဢမ်ႇပႅတ်ႈလႆႈယဝ်ႉ ၼႆ ၵူဝ်သူတၢႆ ၼႆ ၶႂ်ႈတၢႆတၢႆၵေႃႈယဝ်ႉ ၼႆဝႃႈၼႆၼႃႇ။ မၼ်းၵေႃႈဝႃႈ ပေႃးဢမ်ႇလႆႈလုတ်ႇၼႆတႄႉ မၼ်းဢမ်ႇပဵၼ် ၼႆ။ မေးၵေႃႈဝႃႈ ၽူဝ်ၵေႃႈထၢမ် သူမႆႈၸႂ်တၢင်ႁဝ်းဝႃႈၼႆ ၼႆ ႁဝ်းမႆႈၸႂ်တၢင်သူၵေႃႈ ဢမ်ႇၸိုင်ၵဝ်ၼႆ မေးၵေႃႈဢမ်ႇၶႂ်ႈၶျေႃႉၼၼ်ႉၼေႃႈ။ သူသမ်ႉမႃးၸႂ်ႉႁဝ်းပႅတ်ႈႁဵတ်းသင်လႃႇၼႆ ပေႃးႁဝ်းတၢႆၵေႃႈ ၸၢင်ႈပႆႁၢင်ႈမေႃႈ သူတၢႆတႄႉ ၵႃႈႁိုဝ်ၵဝ် ႁဝ်းၵေႃႈပဵၼ်မႄႈမၢႆႈတီႈမၼ်း ၼႆဝႃႈၼေႃႈ။ ၼႆႉပဵၼ်ၽေးသင်ၼႆ ၽေးၾႆးၼႆ ၾႆးပၵတိၼႆၼၼ်ႉ ႁဝ်းလူဝ်ႇပွင်ႇၸႂ် ၼၼ်ႉ မၼ်းၵေႃႈမေႃမႆႈ မေႃပဵၼ်ၶဵၼ်ႁဝ်း ပွၵ်ႈၼိုင်ႈၵေႃႈပွၵ်ႈၼိုင်ႈ ႁဝ်းယူႇၼႂ်းလေႃးၵၶူင်းၵၢင်လူင်ၼႆႉၼႆ ၶူဝ်းၶွင်ႁဝ်းလႄႈသင် တူဝ်ၶၼ်ႇထႃႇႁဝ်းလႄႈသင် ၸီဝိတ်ႉသၢႆၸႂ်ႁဝ်းလႄႈသင် ဢၼ်ဝႃႈမၼ်းပႂ်ႉထႃႈဝႆႉၶဵၼ်လူင်ႁႃႈပိူင်ယူႇ ဝၼ်းဝၼ်းၶိုၼ်းၶိုၼ်းၼႆ ႁဝ်းလူဝ်ႇလႆႈသတိဢၼ်ၼႆႉဢၼ်ၼိုင်ႈဝႃႈ။ သလွမ်တေႃႇမႃး ႁဝ်းတႆႈၾႆးတဵၼ်းၼႆႉ ဢဝ်တဵၼ်းႁဝ်းၵိူင်းႁေ လူမ်ႉႁေ ႁဝ်းတိုၵ်ႉၼွၼ်းလပ်းႁေ ၾႆးမႆႈၵႂႃႇၼႆၵေႃႈ ၸၢင်ႈပဵၼ်ၶဵၼ်ႁဝ်းၼႆ ၸင်ႇဝႃႈ ၶၼ်ႇထႃႇႁဝ်းၼႆႉလႄႈသင် ၶူဝ်းၶွင်ဢုတ်ႉၸႃႇႁဝ်းၼႆႉလႄႈသင် မၼ်းပႂ်ႉႁပ်ႉၶဵၼ်လူင်ယူႇသေႇသေႇၼႆ ႁဝ်းလူဝ်ႇလႆႈမီးသတိဢၼ်ၼႆႉၼႆ ၵွပ်ႈပိူဝ်ႈၸိူင်ႉၼႆ ၼႆႉပဵၼ်ၾႆးသင်ၼႆ ပဵၼ်ၾႆးပၵတိဝႃႈ ပဵၼ်ၾႆးသင်ၵေႃႈ ၵမ်းၼႆႉ ၾႆးပၵတိၼႆႉ ၸဝ်ႈႁဝ်းလၢတ်ႈယဝ်ႉၵႂႃႇယဝ်ႉ။ ၵမ်းၼႆႉ ၾႆးမၢႆသွင်ၼႆႉ တေမႃး ၾႆးငရၢႆးဝႃႈ ပဵၼ်ၾႆးသင်ၵေႃႈ ၾႆးငရၢႆး ဢၼ်ဝႃႈၼႆႉ ပေႃးဝႃႈ မႃးသွၼ်ႇၼပ်ႉတူၺ်း တႄႇဢဝ်မိူင်းၵူၼ်းႁဝ်း ပၵ်းလူင်းလိၼ်မိူင်းၵႂႃႇၼႆႉ 15,000 ယူႇသၼႃႇ လၢႆယူႇသၼႃႇၵေႃႈ 15,000 ယူႇသၼႃႇၼႆႉ ပေႃးဝႃႈလူင်းၵႂႃႇၼႆႉ ၵႂႃႇၽႅဝ်ငရၢႆးၶူင်းမၢႆၼိုင်ႈ မၼ်းမီးပႅတ်ႇၸၼ်ႉ ပေႃးၶိုၼ်းလူင်းထႅင်ႈ 15,000 ၼႆႉၵေႃႈ ၵႂႃႇထႅင်ႈၸၼ်ႉၼိုင်ႈ လူင်းထႅင်ႈ 15,000 ၵႂႃႇထႅင်ႈၸၼ်ႉၼိုင်ႈၼႆႉ မီးပႅတ်ႇၸၼ်ႉၼႆႉ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ ၼင်ႇဝႃႈ ငရၢႆး ငရၢႆး ဢၼ်ဝႃႈၼၼ်ႉ မၼ်းမီးၵႃႈလႂ်ၼႆ ၸိူဝ်းသူၵေႃႈ ႁဝ်းဝႃႈ ဢၼ်ပဵၼ်ၸၢဝ်းၶိူဝ်း ပုတ်ႉထၽႃႇသႃႇလႄႈ ႁဝ်းလူဝ်ႇယုမ်ႇယမ်ဝႃႈ မၼ်းမီးၽၢႆႇတႂ်ႈလိၼ်မိူင်း ဢၼ်ႁဝ်းယူႇသဝ်းၼႆႉၼႆ ပေႃးဢဝ်ၽၢႆႇ သိပ်ႉပၼ်ႇပိၺ်ႇၺႃႇၶဝ် သၢႆႇဢႅၼ်ႇတိတ်ႉၶဝ်ဝႃႈတႄႉၵေႃႈ ၶဝ်ၵေႃႈဝႃႈ ၵမ်ႇၽႃႇလူင်ႁဝ်းၼႆႉ ပေႃးၶဝ်ႈၵႂႃႇတႂ်ႈလိၼ်တိၵ်းတိၵ်းၼႆႉ မၼ်းမႆႈ ၶဝ်လူင်းတူၺ်း ၶဝ်ဢဝ်ထၢတ်ႈႁႂ်ႈၸၢမ်းတူၺ်း ၵူႈသမ်ႇသႅၼ်ပိူင်ၼႆႉ မိူၼ်ၼင်ႇၸပၢၼ်ႇၶဝ်ၼႆႉ ၶဝ်ၶူတ်ႉလူင်းလႆႈၼႆႉ ၵူၼ်းၼႆႉ မၼ်းၶဝ်ႈပူၼ်ႉလႆႈ 50 60 လၵ်းၼႆႉ မၼ်းမႆႈၼႆႉ လိူတ်ႇၼႃႇၼႆႉ။ ပေႃးႁဝ်းတူၺ်းမိူၼ်ၼင်ႇ လွႆၾႆးတႅၵ်ႇၸိူဝ်းၼႆႉၵေႃႈ မၢင်ပွၵ်ႈၵေႃႈ ၼမ်ႉလဵၵ်းၼမ်ႉတွင်း ၼမ်ႉႁိၼ်လိူတ်ႇလူင်ၸိူဝ်းၼႆႉၵေႃႈ ဢွၵ်ႇမႃးၼႆၵေႃႈ လႆႈဝႃႈမၼ်းပဵၼ်ၸိူင်ႉၼင်ႇ ပဵဝ်ၾႆးငရၢႆးဢႃႈ။ မၢင်တီႈမၢင်တၢင်း မိူၼ်ၼင်ႇမိူင်းႁဝ်းၼႆႉ မီးၼမ်ႉဢုၼ်ႇၸိူဝ်းၼႆႉလႄႈသင် မိူဝ်ႈပၢၼ်ၽြႃးပဵၼ်ၸဝ်ႈ မီးၼၼ်ႉ ၸဝ်ႈရႁၢၼ်းၶဝ်ထၢမ် ႁဵတ်းသင် ၼမ်ႉၼႆႉသမ်ႉပဵၼ်ၼမ်ႉမႆႈၼႆ ၽြႃးပဵၼ်ၸဝ်ႈၵေႃႈဝႃႈ မၼ်းမီးၼႂ်းဝူင်ႈၵၢင်ငရၢႆးဢွၼ်ႇသွင်ဢၼ်လႄႈ ၸင်ႇဝႃႈ ဢၢႆမၼ်းႁုပ်ႈမႃးလႄႈ ၾႆး ၼမ်ႉၼႆႉ ၸင်ႇပဵၼ်ၼမ်ႉလိူတ်ႇၼမ်ႉမႆႈၼႆ ၽြႃးပဵၼ်ၸဝ်ႈၵေႃႈ ယၢမ်ႈႁေႃး ၸင်ႇဝႃႈ ငရၢႆးၼႆႉ မီးၵႃႈလႂ်ၼႆ မီးတႂ်ႈပိုၼ်ႉလိၼ်မိူင်းႁဝ်းၼႆႉ ပေႃးလူင်းၵႂႃႇႁႂ်ႈမွၵ်ႈ 15,000 ယူႇသၼႃႇၼႆႉၼႆ တေၵႂႃႇၺႃး တိင်ႇသုဝ ၵႃႇလတုၵ်ႉၶ ရေႃးရုဝ မႁႃႇရေႃးရုဝ တႃႇပၼ မႁႃႇတႃႇပၼ ဢဝေႇသိ ၸိူဝ်းၼႆႉ မၼ်းတေမီးပႅတ်ႇၸၼ်ႉၼႆ ႁဝ်းလူဝ်ႇလႆႈပွင်ႇၸႂ် ၾႆးငရၢႆးၼႆႉ ၼႆႉ မၼ်းမီးတႂ်ႈပိုၼ်ႉလိၼ်မိူင်းႁဝ်းၼႆႉၼႆ ၼႆႉမၼ်းပဵၼ်ဢၼ်မႆႈဝႃႈ ၸင်ႇဝႃႈ ၼႂ်းၵႃႈၾႆးငရၢႆးၼႆႉ သမ်ႉမႆႈလိူဝ်သေၾႆးပၵတိဝႃႈၼႆ သမ်ႉမႆႈလိူဝ်သေသင်ၵေႃႈ မႆႈလိူဝ်သေၾႆးပၵတိၼႆ ၸိူဝ်းသူၵေႃႈႁဝ်းႁႃး ၽွင်းယၢမ်းတေႃႈလဵဝ်ၼႆႉ ႁဝ်းဢမ်ႇၺႃးၾႆးငရၢႆးဝႃႈၼႆသေတႃႉၵေႃႈ ဢၼ်ပဵၼ်ၾႆးငရၢႆးၼႆႉ ပုၼ်ႈတႃႇပုၵ်ႉၵူဝ်ႇ ဢၼ်ဢမ်ႇပႆႇပဵၼ်ဢရိယႃႇ ဢၼ်ဢမ်ႇပႆႇပဵၼ်သေႃးတႃႇပၼ်ႇၼၼ်ႉ ပေႃးၼႆၸိုင် ၾႆးငရၢႆးၼႆႉ တိုၵ်ႉတေလုၵ်ႉယူႇႁုၼ်းႁုၼ်းဝႃႈ ၸွင်ႇတေပႃးမွတ်ႇႁိုဝ် ဢမ်ႇပႆႇမွတ်ႇလႆႈ သူၵေႃႈႁဝ်းႁႃးၼႆႉ ပေႃးဝႃႈသလွမ်ႇတေႃႇမႃးၼႆ ႁဝ်းၸၢင်ႈတူၵ်းဝႃႈ ၸွင်ႇတေၸၢင်ႈတူၵ်း ဢမ်ႇၸၢင်ႈတူၵ်း ၸၢင်ႈတူၵ်း တေႃႈလဵဝ်ၼႆႉတႄႉ ႁဝ်းလွတ်ႈယၢၼ်မႃး မႃးၽႅဝ်တီႈ ၵႃႇမသုၵတိ မႃးၽႅဝ်တီႈမိူင်းၵူၼ်း သုၵတိမိူင်းၵူၼ်း ဝႃႈၼႆသေတႃႉ ႁဝ်းဢမ်ႇႁွတ်ႈ ဢမ်ႇပႆႇႁွတ်ႈထိုင် ဝႃႈၼႆသေတႃႉၵေႃႈ ၽၵ်းတူငရၢႆးၼၼ်ႉ ပုၼ်ႈတႃႇႁဝ်းၼႆႉ တိုၵ်ႉၽုၺ်ႇဝႆႉယူႇ ဢလင်ႇၵၢင်ႇၼႆ ႁဝ်းလူဝ်ႇသတိဢၼ်ၼႆႉဝႃႈ။ ၾႆးငရၢႆးၼႆႉ မၼ်းသမ်ႉလိူတ်ႇမႆႈႁေ ၾႆးမိူင်းၵူၼ်းႁဝ်းၼႆႉ။ ယွၼ်ႉပိူဝ်ႈသင်ၼႆ တူၺ်းဢဝ်ၼႂ်း ဢၼ်ပဵၼ်မူးသိူဝ်းလူင် ၸဝ်ႈသၢင်ႇမူးသိူဝ်းလူင် မိလၵတိၵ်ႉသၼၼ်ႉလႄႈ မၼ်းၼႆႉ မၼ်းႁဵတ်းမူးသိူဝ်းမႃးတေႃႇသူႈ ႁႃလဵင်ႉၸီးဝိတ်ႉသၢႆၸႂ်မၼ်း ယိုဝ်းတိုင်ၵၢင် ၺီးၽၢၼ်းတူဝ်ထိူၼ်ႇၼႆ လဵင်ႉၸီးဝိတ်ႉသၢႆၸႂ် လဵင်ႉလုၵ်ႈလၢင်းမေးၼၢင်းမၼ်းမႃးတေႃႇသူႈၼႆႉ ထိုင်ၼင်ႇဝၼ်းၼိုင်ႈ မူးသိူဝ်းၼႆႉ ၵႂႃႇၽႅဝ်ၼႂ်းထိူၼ်ႇတီႈႁေ ၵႂႃႇႁၼ်ၵျွင်းၸဝ်ႈရႁၢၼ်းၶဝ် မူးသိူဝ်းၵေႃႈ ၸင်ႇၵႂႃႇႁေ ဢေႃႈ လႅတ်ႇၵေႃႈမႆႈ တွင်ႉၵေႃႈတွင်ႉမႆႈ ၼမ်ႉမိူဝ်ႈၼႆႉ တူဝ်ထိူၼ်ႇၵေႃႈဢမ်ႇလႆႈ ၸင်ႇၵွႆႈ ဢၢင်ႈၵႂႃႇတၵ်းၵိၼ်ၼမ်ႉ ၸဝ်ႈရႁၢၼ်းတႃႇၶဝ် ဢၼ်မီးယူႇၼႂ်းၵျွင်းထိူၼ်ႇၼၼ်ႉၼႆႉ။ မူးသိူဝ်းၼႆႉ မၼ်းၵႂႃႇၽုၺ်ႇတူၺ်းဢုမ်ၼမ်ႉႁေ ဢဝ်ၵွၵ်းမၼ်းတၵ်းၶဝ်ႈၵႂႃႇၼႂ်းၼမ်ႉၼၼ်ႉ ၼႂ်းဢုမ်ၼမ်ႉၼၼ်ႉၼႆႉ ၼမ်ႉၼႆႉဢမ်ႇမီးဝႃႈ။ ဢဝ်ၵွၵ်းမၼ်းၵွၼ်ႇၼႆၵေႃႈ ၵႂႃႇယၢႆႉၺႃးၵူၼ်ႈဢုမ် ၶၢတ်ႇၶၢတ်ႇၼႆၵေႃႈ မူးသိူဝ်းၼႆႉ ၸလမ်မႃး မၼ်းၵေႃႈပွင်ႇ ဢေႃႈ မုၼ်ၸဝ်ႈႁၢင်ႈဢေႈ ၵိၼ်ၶဝ်ႈပိူၼ်ႈၼႆၵေႃႈ ၼွၼ်းဝၼ်းၼႆၵေႃႈ ၶၢၼ်ႉဝႃႈၶၢၼ်ႉဢဝ်ၼႆ မၼ်းလၢတ်ႈဝႃႈတီႈမုၼ်ၸဝ်ႈၼႆႉၼေႃႈ။ ၶၢၼ်ႉဝႃႈၶၢၼ်ႉဢဝ် ၼမ်ႉၵိၼ်ၼမ်ႉသုင်းၵေႃႈ သမ်ႉဢမ်ႇတဵၵ်းသႂ်ႇဢုမ်ဝႆႉၼႆဝႃႈ။ ၵမ်ႈၼမ်ၼမ် ၵူၼ်းႁိူၼ်းၶဝ်ၼႆႉ ၶဝ်ၵႆႉသႄႉဝႃႈ မုၼ်ၸဝ်ႈၶၢၼ်ႉၼႆဝႃႈၼႆ ၶဝ်ၵႆႉဝႃႈၸိူင်ႉႁိုဝ်ၵေႃႈ တေႃႇၵူၼ်းႁိူၼ်းၼင်ႇၵၼ် ၵႆႉဝႃႈတီႈၵၼ်လူး ဢလူဝ်း ၶိင်းၼႆႉ သူပေႉၶၢၼ်ႉ ပေႃးပဵၼ်ၼႆ ပိူၼ်ႈၵေႃႈႁဵတ်းမုၼ်ၸဝ်ႈႁေလႃႈ ႁၢင်ႈၵႆႉဝႃႈၼႆဝႃႈၼႆ။ ပေႃးၼႆ ၸဝ်ႈသုၶမ်းၼႆႉ ပဵၼ်ၵူၼ်းၶၢၼ်ႉၼႃႇယဝ်ႉၼေႃႈ။ ပေႃးၶႂ်ႈဝႃႈတႄႉၵေႃႈ ၸႂ်ႈၵေႃႈ ႁဝ်းၶၢၼ်ႉယူႇႁိူၼ်းၼႃႇ ႁဝ်းမႃးယူႇၵျွင်းၼႆႉၼေႃႈ ၼႆႉၵေႃႈ ဢမ်ႇၽိတ်းၵေႃႈ ၵူၺ်းၵႃႈ ပေႃးတေဝႃႈၶၢၼ်ႉၼႆ မႃးယူႇၵျွင်းၼႆ မၼ်းၸႂ်ႈ မိူၼ်ၼင်ႇ ယေႃးၵီႇႁဝ်းၶဝ် ၵၢင်ၼႂ်ၸဝ်ႉၸဝ်ႉ 4 မူင်းထူဝ်းၼႆၵေႃႈ ၸဝ်ႈသၢင်ႇၸဝ်ႈၸၢင်းၶဝ် မႃးတွႆႇ မွင်းသၢမ်ႁူၺ်ႇၼၼ်ႉ တႆးၶိုၼ်ႈယႂ်ႇ တႆးၶိုၼ်ႈယႂ်ႇၼႆ ပေႃးဢဝ်ၸုၼ်းတူၼ်ႈၸႂ်ႁဝ်း ဢၼ်ၼွၼ်းယူႇၵႃႈႁိူၼ်းၼၼ်ႉၼႆ ယေႃးၵီႇႁဝ်းၶဝ် မႃးငိၼ်းသဵင်ၼႆ ၸွင်ႇၶၢၼ်ႉလုၵ်ႉ ဢမ်ႇၶၢၼ်ႉလုၵ်ႉ ယႃႇပေလႅၼ်ၵၼ်လႄႈ ဢမ်ႇလၢတ်ႈၵေႃႈ တႆးႁူႉၼႆ ဢမ်ႇလိူဝ်လႆႈလုၵ်ႉၵူၺ်းၼေႃႈ။ ပေႃးဢဝ်ၸုၼ်းဢဝ်ၸႂ်ၵိလေႇသႃႇဝႃႈတႄႉ ဢလူဝ်း ၶႂ်ႈၶိုၼ်းၼွၼ်း ၽိုၼ်ႉၶိင်းႁေ ၸၼ်ၽႃႈႁူမ်ႇ ပိင်းသုမ်ႇတဵင်ႁူဝ် ၶိုၼ်းမႃးၼွၼ်း မူၵ်းၵူႈထႅင်ႈၵမ်းၵွၼ်ႇ။ ၼႂ်းၸႂ်ႁဝ်းၼႆႉၼႃႇ ၸႂ်ပိူၼ်ႈၸႂ်ႁဝ်း မၼ်းပဵၼ်ၼႆ ၼႆႉ ပေႃးဝႃႈႁဵတ်းမုၼ်ၸဝ်ႈလႄႈဝႃႈ ၶၢၼ်ႉၼႆတႄႉ ၽြႃးပဵၼ်ၸဝ်ႈၵေႃႈ တိုၼ်းႁၼ်ဝႆႉဢႃႈ။ ၵူဝ်ၵူၼ်းႁိူၼ်းၶဝ်သေၼႄ ၵူဝ်မုၼ်ၸဝ်ႈၼွၼ်းၼႆ ၵၢင်ဝၼ်းပေႃးထွင်ႇၵူၼ်ႈ ပႆႇပႃးလုၵ်ႉ ဢၼ်ၼၼ်ႉ ယႃႇပေႁႂ်ႈပဵၼ်ၼႆ ၽြႃးပဵၼ်ၸဝ်ႈ ပိၺ်ႇၺႃႇဝႆႉ။ ၽွင်းမိူဝ်ႈႁူဝ်မိူင်းပႆႇသႂ် ၵၢင်ၼႂ်လႅတ်ႇပႆႇဢွၵ်ႇ လူဝ်ႇထႅင်ႈ 1 ၸူဝ်ႈမူင်းၼၼ်ႉ ၸဝ်ႈရႁၢၼ်းၼႆႉ တေလႆႈလုၵ်ႉထႃႈဢွၼ်တၢင်းၼႆႉ ယႃႇပေၶၢၼ်ႉၼႆဝႃႈ ၽြႃးပဵၼ်ၸဝ်ႈဝႃႈ။ ပေႃးၶၢၼ်ႉၼႆ မႃးႁဵတ်းမုၼ်ၸဝ်ႈ ဢမ်ႇလႆႈၵူၺ်း ၸွင်ႇတေလႆႈ လႆႈ ၼႆႉတေလႆႈၵႆႉႁဵတ်းမုၼ်ၸဝ်ႈၼႆႉ တေလႆႈၵႆႉလုၵ်ႉၸဝ်ႈၼေႃႈ။ တေႃႇၵွႆးလုၵ်ႉၸဝ်ႈဢၼ်လဵဝ်ၵူၺ်းၼႆႉ ၸွင်ႇမၼ်းငၢႆႈႁိုဝ်။ ၼႆႉထၢမ်တူၺ်း ယေႃးၵီႇႁဝ်းၶဝ် ၸိူဝ်းၼႆႉၵေႃႈႁူႉဢေႃႈ ၼေႃႈ။ ၵၢင်ၼႂ်ၸဝ်ႉၸဝ်ႉၼႆႉဝႃႈ တႆးၶိုၼ်ႈယႂ်ႇၼႆ ဢလူဝ်း သဵင်ပဵၼ်ဝၢၼ်ႁူဢိတ်းၼႆၼေႃႈ။ ပေႃးငိၼ်းသဵင်ႁိင်ႇဢွၼ်ႇ ၵလိင်းၵလိင်းၼၼ်ႉတႄႉ ဝၢၼ်ႁူၽႅဝ် ဝႃႈၼၼ်ၼႃႇ ယေႃးၵီႇႁဝ်းၶဝ်။ ပေႃးယၢမ်းမွင်း 1 မွင်းတဵမ်ဢေႃႈၼႆၵေႃႈ ၸဝ်ႈၸၢင်းၶဝ် ၶဝ်ၵလိင်းၼႆတႄႉ ၼၼ်ႉတႄႉ ဝၢၼ်ႁူသုတ်းဢေႃႈ။ တႄႇဝႃႈ တၢင်းၶၢၼ်ႉဢၼ်ဝႃႈၼၼ်ႉ ပေႃးပဵၼ်မုၼ်ၸဝ်ႈၼႆ ၶၢၼ်ႉၼႆႉဢမ်ႇလႆႈၼေႃႈ၊ လူဝ်ႇလႆႈၵႆႉ ၵႆႉဢၢၼ်ႇလိၵ်ႈ ၵႆႉသွၼ်လိၵ်ႈ ၵႆႉႁေႃးတြႃး ၵႆႉၽႃႇဝၼႃႇ ၵႆႉၶုတ်းၶူၼ်ႉဝူၼ်ႉၶေႃႈပိတ်ႉၸဝၵ်ႉၶၼႃႇ ၼင်ႇႁိုဝ်တေဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉ လူဝ်ႇလႆႈၵႆႉ။ ပိူင်လူင်မၼ်း ၼမ်ႇပၢတ်ႈၼိုင်ႈၼႆႉ လူဝ်ႇလႆႈၵႆႉလုၵ်ႈၸဝ်ႈၼၼ်ႉၼႃႇ။ ပေႃးလုၵ်ႈလႃႈၼႆႉ ဢမ်ႇလႆႈ ၼင်ႇဝႃႈ မူးသိူဝ်းလူင်ၼၼ်ႉၵေႃႈ မၼ်းၵေႃႈပွင်ႇဢႃႈ ဢူဝ်ႈ ၸဝ်ႈၶဝ်ၼႆႉ ၼမ်ႉမုၼ်ၵေႃႈ ႁဵတ်းသင်ဢမ်ႇတဵၵ်းဝႆႉ ၵိၼ်ၶဝ်ႈပိူၼ်ႈၼႆႉၵေႃႈ ၵုမ်ႇၼွၼ်းဝၼ်းၵူၺ်းယူႇ ပွင်ႇဢႃႈၼႆ။ ၸဝ်ႈရႁၢၼ်းဢၼ်ယူႇၼႂ်းၼၼ်ႉၵေႃႈ သမ်ႉငိၼ်းဝႃႈ မၼ်းၸဝ်ႈၵေႃႈ သမ်ႉပဵၼ်ရႁၢၼ်းတႃႇ မၼ်းၸဝ်ႈၵေႃႈ ၸင်ႇဢွၵ်ႇမႃး ဢေႃႈ ၼႂ်းၵႆႈ ဢၼ်ႁဝ်းပဵၼ်ရႁၢၼ်းမႃးၼႆႉ ပတ်းၵျွင်းၵေႃႈ ႁဝ်းပတ်းၵူႈၼႂ် ၼမ်ႉၵေႃႈ မဵတ်းထႅမ်မဵတ်းလၢႆၵူႈၼႂ်ၼႆၼႆႉ ႁဵတ်းႁိုဝ် တၵႃႇလူင်ၼႆႉ သမ်ႉမႃးဝႃႈ ၼမ်ႉဢမ်ႇမီးၼႆၼႆႉ မၼ်းၸဝ်ႈၵေႃႈ ဢွၵ်ႇမႃး မႃးတူၺ်း တၵႃႇလူင် ၸင်ႇမႃးပွင်ႇဢုမ်ႇဢုမ်ႇလႃႈၼႆႉ ဢၢင်ႈမႆႈတၵ်းၵိၼ်ၼမ်ႉၸဝ်ႈၶဝ်ၵေႃႈ ဢမ်ႇမီးႁေမဵတ်ႉႁေယွတ်ႇ ယၢႆးၺႃးၵူၼ်ႈဢုမ်ႇၶၢတ်ႇၶၢတ်ႇ ၸဝ်ႈၶဝ်ပေႉမႃးၶၢၼ်ႉ မႃးထႅင်ႈဢဝ်ၼေႃႈ။ ၵမ်းၼႆႉ ၸဝ်ႈၼၼ်ႉဝႃႈ ဢမ်ႇၸႂ်ႈယူဝ်ႉ ၼႂ်းၵႆႈႁဝ်း ၸဝ်ႈၸင်ႇႁႃတဵၵ်းသႂ်ႇၵူၺ်းဢေႃႈၼႆ။ မႃးလူႇႁဝ်းၵွၼ်ႇတူၺ်းၼႆ ၽိူဝ်ႇၸဝ်ႈရႁၢၼ်းတႃႇမႃးၵွၼ်ႇတူၺ်း ၼမ်ႉၼႆႉ သမ်ႉတိုၵ်ႉတဵမ်ဢုမ်ႇဝႃႈၼႆ။ ဢေႃႈ ၼမ်ႉတိုၵ်ႉတဵမ်ဢုမ်ႇၼႆၼႃႇ တၵႃႇႁိူဝ်ႈၶႂ်ႈၵိၼ်ၵေႃႈၼႆ ၸဝ်ႈၼၼ်ႉၸင်ႇဢဝ်ၼမ်ႉႁႂ်ႈပၼ်မၼ်း မၼ်းၸင်ႇလႆႈၵိၼ်ၼမ်ႉ။ မၼ်းၵေႃႈတူၵ်းၸႂ် ဢေႃႈ ၵဝ်ၼႆႉ ႁဵတ်းမူးသိူဝ်းမႃးတေႃႇၸူဝ်ႈၼႆ ဢၵုသူဝ်ႇၵဝ်ၼႆႉ မၼ်းၼႃၼႅၼ်ႈယဝ်ႉဝႃႈ၊ ဢၵုသူဝ်ႇမၼ်းၼႆႉ ၼမ်ၼႅၼ်ႈယဝ်ႉ၊ ဢၵုသူဝ်ႇမၼ်းၸွင်ႇၼမ်ၼမ်။ ႁဵတ်းမူးသိူဝ်းမႃးတေႃႇၸူဝ်ႈၼႆ ဢၵုသူဝ်ႇၶဝ်ၼႆႉ ၼမ်ၼႆၼေႃႈ။ ၵႅမ်တေမႃးတၵ်းၵိၼ်ၼမ်ႉၸဝ်ႈမျၢတ်ႈၶဝ် ၼမ်ႉၸဝ်ႈရႁၢၼ်းၶဝ်ၼႆႉ သမ်ႉပေႃးႁႅင်ႈလူင်ၵႂႃႇၼႆ ၵဝ်ၼႆႉပဵၼ်ၵူၼ်းၼိုင်ႈၵေႃႈ မိူၼ်ပိတ်ႉတႃႇယဝ်ႉ။ ၵဝ်ၼႆႉ ပေႃးပဵၼ်ၼႆတႄႉ တၢႆႁႂ်ႈတေလႆႈတူၵ်းငရၢႆးယဝ်ႉၼႆ မၼ်းဝႃႈ။ ဢၵုသူဝ်ႇမၼ်းယႂ်ႇၼႅၼ်ႈၼႆ ၸင်ႇဝႃႈႁဵတ်းမူးသိူဝ်းတေႃႇၸူဝ်ႈၼႆၵေႃႈ မၼ်းၵေႃႈဢဝ်တၢႆတူဝ်ၸႂ်ပိူၼ်ႈၵေႃႈတင်းၼမ်ၼႃႇၼေႃႈ။ ၵွပ်ႈပိူဝ်ႈၼၼ် ဢၵုသူဝ်ႇမၼ်းယႂ်ႇ မၼ်းၵေႃႈႁူႉတူဝ် မၼ်းၵေႃႈဝႃႈ ဢေႃႈ ၸဝ်ႈတီႈၶႃႈ ၶႃႈတပႄးႁဝ်းၼႆႉ ဢၵုသူဝ်ႇၵေႃႈႁႅင်းယႂ်ႇၼႃႇ တႃႇတေပူၼ်ႉလွတ်ႈလႆႈၸိူင်ႉၼႆၼႆႉ ဢမ်ႇမီးၶူးလၢႆးမၼ်းယဝ်ႉၶႃႈႁႃႉ ၼႆ ထၢမ်ၸဝ်ႈရႁၢၼ်းတႃႇ။ ၸဝ်ႈရႁၢၼ်းတႃႇဝႃႈ မီးဢိူဝ်ႈ တေလႆႈႁဵတ်းသင်လႃႇ။ ဢိူဝ်ႈ တေလႆႈမႃးၼုင်ႈသၢင်ႇႁေ တေလႆႈႁဵတ်းၵၢၼ်ဝိပသ်သၼႃႇၵမ်ႇမထၢၼ်းဢိူဝ်ႈ။ ပေႃးပဵၼ်ၼႆတႄႉၵေႃႈ ဝူတ်ႈတင်းမူတ်းတင်းသဵင်ႈၼႆႉ မၼ်းတေပေႇ မၼ်းတေပေႇပႅတ်ႈယဝ်ႉၼႆ မၼ်းၵေႃႈဝႃႈၸိူင်ႉၼႆ။ ထၢမ်ဝႃႈ ႁဝ်းမီးတၢင်းၽိတ်းသင်ၶႃႈယဝ်ႉ။ ပေႃးဝႃႈႁဝ်းမႃးႁဵတ်းၵၢၼ်ဝိပသ်သၼႃႇၵမ်ႇမထၢၼ်းတြႃး ဢၼ်ဝႃႈၼႆႉ ၼႆႉဝူတ်ႈၼႆႉ မၼ်းတေပေႇဝႃႈၼေႃႈ။ မၼ်းပဵၼ်ဝိပသ်သၼႃႇၼႆဝႃႈၼႆႉ ပဵၼ်ၵၢၼ်ဢၼ်လႂ်ၵေႃႈ ၵၢၼ်တြႃးဝိပသ်သၼႃႇၼႆႉ ႁဵတ်းမူးသိူဝ်းမႃးတေႃႇၸူဝ်ႈၼႆၵေႃႈ ပေႃးဝႃႈမႃးၶတ်းၸႂ်ႁဵတ်းၵၢၼ်ဝိပသ်သၼႃႇတြႃး တူၵ်းမၵ်ႉတူၵ်းၽူဝ်ႇ လႆႈမၵ်ႉလႆႈၽူဝ်ႇၵႂႃႇ ပေႃးၼႆၸိုင် ဝူတ်ႈဝၼ်းလင် ဢၼ်မၼ်းႁဵတ်းမႃးၼၼ်ႉ ၸွင်ႇတေဢမ်ႇပေႇပႅတ်ႈမူတ်းယဝ်ႉႁိုဝ်။ ပေႇပႅတ်ႈဢိူဝ်ႈ။ ႁဵတ်းမူးသိူဝ်းတေႃႇၸူဝ်ႈၼႆသေတႃႉၵေႃႈ ၼႆႉတၢင်းၽိတ်းမၼ်းၼႆႉ ဢမ်ႇတၢၼ်ႇႁဵတ်းတမ်ႇငႃႇၼိုင်ႈဝၼ်းဝႃႈ။ ၼႆႉ ႁဵတ်းမူးသိူဝ်းႁေ ႁဵတ်းတမ်ႇငႃႇၼႆႉ ပိူင်ႈၵၼ်ၼႃႇ။ ႁဵတ်းမူးသိူဝ်း လႃထိူၼ်ႇမႃးတေႃႇၸူဝ်ႈၼႆႉ သမ်ႉဝႃႈႁဵတ်းႁိုဝ် သမ်ႉဢမ်ႇတၢၼ်ႇတမ်ႇငႃႇၼိုင်ႈဝၼ်းၼႆ။ ႁဝ်းဝူၼ်ႉတူၺ်းလႄႈ တမ်ႇငႃႇၼၼ်ႉ မၼ်းၵေႃႈႁဵတ်းတမ်ႇငႃႇဝၼ်း ဢဝ်ၶဵင်ၵႂႃႇဝၢၼ်ႇပႃၼႂ်းတိုင်းဢေႇ ၸၼ်ၶဵင်ဢွၵ်ႇမႃးၼႆ ပႃၼႆႉ သမ်ႉတဵၼ်ႈလဝ်ႈလဝ်ႈ ၸွင်ႇမၼ်းၼမ်ၼမ် တူဝ်ဢွၼ်ႇ တူဝ်ဢိတ်း တူဝ်လဵၵ်ႉ တူဝ်ယႂ်ႇ ပေႃးၺႃးၶၢဝ်းပႃၶိုၼ်ႈၶႆႇ ပေႃးၼႆၸိုင် ၵႂႃႇလႆႈမႃးပႃငွမ်းၶႆႇတူဝ်ၼိုင်ႈ ပႃမုင်းပႃၼႂ်းလူင်ငွမ်းၶႆႇဝႆႉ မီးၶႆႇဝႆႉတူဝ်ၼိုင်ႈၼႆ ပေႃးမႃးၽႃႇတူၺ်းၼႂ်းတွင်ႉၶႆႇပႃၼၼ်ႉ တေမီးလၢႆၶႆႇ ၸွင်ႇတေဢၢၼ်ႇလႆႈ ၸွင်ႇမၼ်းၼမ်ၼမ် ၼမ်ဢိူဝ်ႈ။ ၸင်ႇဝႃႈႁဵတ်းမူးသိူဝ်း လႃထိူၼ်ႇတေႃႇၸူဝ်ႈၼႆႉ ဢမ်ႇထၢၼ်ႇတမ်ႇငႃႇၼိုင်ႈဝၼ်းဝႃႈ ဢၵုသူဝ်ႇမၼ်းၼႆႉၼေႃႈ။ ၵမ်းၼႆႉသမ်ႉႁဵတ်းတမ်ႇငႃႇတေႃႇၸူဝ်ႈၼႆႉ ႁဵတ်းတမ်ႇငႃႇတေႃႇၸူဝ်ႈ သမ်ႉဢမ်ႇထၢၼ်ႇၵူၼ်းၸုတ်ႇပႃႇၼိုင်ႈၵမ်းဝႃႈၼႆႉ တၢင်းၽိတ်းမၼ်းၼႆႉ ၼႆႉ ၵူၼ်းၸုတ်ႇပႃႇၼႆႉ ၵူၼ်းမိူင်းႁဝ်းၼႆႉ ပေႃးထိုင်ၶၢဝ်းလိူၼ်ၼႃႈလိူၼ်ၼႆႉၼႆႉ လိူၼ်ၼႃႈၼႆႉ ဢွၼ်ၵၼ်ၸုတ်ႇပႃႇလူး ၸွင်ႇၸုတ်ႇ ဢမ်ႇၸုတ်ႇ ၸွင်ႇပိူၼ်ႈႁၢမ်းတီႈ ဢမ်ႇႁၢမ်းတီႈ သတ်းၶဝ် တူဝ်တတ်းသတ်းမႅင်းဢွၼ်ႇ မူတ်ႉဢွၼ်ႇ ယိူဝ်ႈဢွၼ်ႇ ယႂ်းဢွၼ်ႇ ၸၵ်းဢွၼ်ႇ ၸိူဝ်းၼႆႉ ၸွင်ႇဢမ်ႇလႆႈပၢႆႈႁိုဝ်။ မီးတီႈယူႇၼႆ လႆႈပၢႆႈၼႆ ၸင်ႇဝႃႈ ၼႂ်းဝူတ်ႈတွပ်ႇ လႆႈပၢႆႈၵၼ် ပေႃးႁဝ်းဢဝ်ပိူၼ်ႈပၢႆႈၵေႃႈ ပိူၼ်ႈၵေႃႈဢဝ်ႁဝ်းပၢႆႈ ႁဝ်းၸုတ်ႇထိူၼ်ႇၼႆ ၸင်ႇဝႃႈ ႁဵတ်းမူးသိူဝ်းတေႃႇၸူဝ်ႈ ဢမ်ႇထၢၼ်ႇတမ်ႇငႃႇၼိုင်ႈဝၼ်း ႁဵတ်းတမ်ႇငႃႇတေႃႇၸူဝ်ႈ ဢမ်ႇထၢၼ်ႇႁဝ်းၸုတ်ႇပႃႇၼိုင်ႈၵမ်း။ ၵူၼ်းႁဝ်းၼႆႉ ပေႃးတေၸုတ်ႇပႃႇ ႁမ်ႉၵွႆႈဝႃႈႁႂ်ႈၵွၼ်ႇလူး ၵေႃႈဢဝ်ယိူဝ်ႈႁႅင်ႈမႃး ႁႂ်ႈမႃးသုမ်ၽႆးၶိတ်ႇၶဝ် လီလီငၢမ်းငၢမ်း။ ၽႂ်မီးပိၵ်ႇၵေႃႈ ႁႂ်ႈမၼ်းမိၼ်၊ ၽႂ်မီးတိၼ်ၵေႃႈ ႁႂ်ႈမၼ်းပၢႆႈ သမ်ႉဝႃႈၵွၼ်ႇႁိုဝ်။ ၸွင်ႇဝႃႈၼၼ်ၼႃႇ ၵူႈၸွင်ႇ။ ႁမ်ႉၵွႆႈဝႃႈၼၼ်ႁေၵွၼ်ႇၼႃႇ၊ တႃႉယႃႇပေၸုတ်ႇဢဝ် ပိူၼ်ႈပၢႆႈၼႃႇ။ ပေႃးၸုတ်ႇၵႂႃႇပႃႇၼိုင်ႈၵမ်းၼႆ ၽႆးမႆႈၼႆ လၢင်ႉလွႆၵႂႃႇ မႆႈၵႂႃႇလၢႆဝၼ်းလၢႆၶိုၼ်းၼႆ ႁဝ်းမႃးဝူၼ်ႉတူၺ်း မူတ်ႉဢွၼ်ႇတေပႃးၵႂႃႇလၢႆတူဝ် ၸွင်ႇႁဝ်းတေဢၢၼ်ႇလႆႈ။ မႅင်းဢွၼ်ႇၸၵ်းဢွၼ်ႇတေပႃးၵႂႃႇလၢႆတူဝ် ၸွင်ႇႁဝ်းတေဢၢၼ်ႇလႆႈ။ ဢမ်ႇဢၢၼ်ႇလႆႈ။ မူင်ႈဢွၼ်ႇမႅင်းဢွၼ်ႇ ဢၼ်မီးၸွမ်းယိူဝ်ႈၼႆႉၼႆ ၶႅၼ်းမီးၼမ် ၼမ်ႁႅၼ်းမီးပႃၼႂ်းၼမ်ႉၼၼ်ႉၵွၼ်ႇၼႆ။ ၵမ်းၼႆႉ ႁဝ်းလူဝ်ႇဝႆႉပွင်ႇၸႂ် ၸင်ႇဝႃႈ ႁဵတ်းမူးသိူဝ်းတေႃႇၸူဝ်ႈၼႆႉ ဢမ်ႇထၢၼ်ႇႁဵတ်းတမ်ႇငႃႇၼိုင်ႈဝၼ်း၊ ႁဵတ်းတမ်ႇငႃႇတေႃႇၸူဝ်ႈၼႆႉ ဢမ်ႇထၢၼ်ႇၸုတ်ႇပႃႇၼိုင်ႈၵမ်းၼႆ ႁဝ်းလူဝ်ႇလႆႈမေႃဝႄႈၼႃႇ။ ၵၢၼ်ဢၵုသူဝ်ႇၼၼ်ႉ ပေႃးႁဝ်းဢမ်ႇမေႃဝႄႈၵေႃႈ ႁဝ်းတေၽႄႈၺႃးတိၵ်းတိၵ်းၼႆ။ ၵမ်းၼႆႉ ၸဝ်ႈသၢင်ႇ မိလိၵ်ႉၶတိသၼႆႉၵေႃႈ ၸင်ႇဝႃႈ ပိူဝ်ႈၼၼ်ၵေႃႈ ၶႃႈႁဝ်းဢမ်ႇႁဵတ်းဢဝ် ၵၢၼ်မိူၵ်ႈမႂ်ႇ ဢမ်ႇသိုဝ်ႈဢမ်ႇၸႂ်ၼႆႉ ၸဝ်ႈတီႈၶႃႈ ႁႂ်ႈၶႃႈတပႄး လႆႈယွၼ်းႁဵတ်းၸဝ်ႈသၢင်ႇလူင်သေၵမ်းၼႆ။ မၼ်းၵေႃႈမႃးယွၼ်းႁဵတ်းသၢင်ႇလူင်ၵေႃႈမႅၼ်ႈ ႁဵတ်းသၢင်ႇလူင်ႁေ မႃးၼင်ႈတြႃးမၼ်းၵေႃႈ ဝူတ်ႈမၼ်းလမ်းမႃးၼႃႇ။ ဢၵုသူဝ်ႇမၼ်းၵေႃႈပဵၼ်မႃး မႃးႁဵတ်းတြႃးၵေႃႈ မၼ်းၵေႃႈ ဝူတ်ႈမၼ်းၵေႃႈၸမ်ပေႇၵေႃႈ မၼ်းၵေႃႈမႃးတွပ်ႇ မိူဝ်ႈႁဝ်းၼင်ႈတြႃးၼႆႉၼေႃႈ။ တႄႇဝႃႈ ႁဝ်းႁဵတ်းသင်မႃးၼႆႉ ႁဝ်းမႃးၼင်ႈတြႃးၸိူင်ႉၼႆ မၼ်းပဵၼ်ဝိပႃႇၵ ဝူတ်ႈမူတ်းမူတ်းဢႃႈ။ ဢၼ်ႁဝ်းၼင်ႈယူႇလႄႈၸဵပ်း ၵူၼ်ႈၶိုၼ်ႈမူၺ်ႈၸိူင်ႉၼႆ မၼ်းၵေႃႈပဵၼ်ဝိပႃႇၵဝူတ်ႈ ၵိလေႇသဝူတ်ႈ ၵမ်ႇမဝူတ်ႈ မၼ်းပဵၼ်ဝူတ်ႈလၢႆလၢႆပဵၼ်မႃးၼႆႉ။ မူးသိူဝ်းၼႆႉၵေႃႈ မၼ်းၵေႃႈပဵၼ်သၢင်ႇလူင်ၼႆႉ မႃးၼင်ႈတြႃးၵေႃႈ ၸႂ်မၼ်းၼႆႉဢမ်ႇၼိမ်။ မၢင်ပွၵ်ႈ မၢင်ပွၵ်ႈ ၼင်ႈ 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 ၸႂ်တေၼိမ်ဢေႃႈၼႆၵေႃႈ မိူၼ်ၼင်ႇ ၵႂၢင်ဢႅၼ်ႇမႃး ႁႂ်ႈမႃးၽႃႇမၼ်း ၽႅတ်းလူင်းၵႂႃႇပႅတ်ႈ။ မၢင်ၵမ်း မၢင်ၵမ်း ၼင်ႈ ၼင်ႈ ၸႂ်သမႃႇထိ ပေႃးၸမ်တေလႆႈဢေႃႈ။ မိူၼ်ၼင်ႇသဵင်သင်သေမဵဝ်းမဵဝ်း သမ်ႉမႃးတူၵ်းၸႂ်တိုၼ်ႇပႅတ်ႈႁေ ဢမ်ႇလႆႈၸႂ်သမႃႇထိၼႆ။ မၢင်ၵမ်း မၢင်ၵမ်းၵေႃႈ မိူၼ်ၼင်ႇ ႁေႃ ႁွၵ်ႇမႃးပၵ်းသႂ်ႇမၼ်းႁေ သမ်ႉပေႃးယုပ်ႈၼဵတ်းလူင်းၵႂႃႇ ၸိူင်ႉၼၼ်ၵေႃႈပဵၼ်ဝႃႈ။ ၸႂ်မၼ်းၼႆႉၵေႃႈ ဢမ်ႇလိမ်သေပွၵ်ႈၼႆ။ ၼၼ်ႉ မၼ်းမိူၼ်ႁိုဝ်ၼႆ မိူၼ်ၼင်ႇႁဝ်းၼင်ႈၵၢၼ်တြႃးၼႆၵေႃႈ ယေႃးၵီႇႁဝ်းၶဝ် ႁဝ်းၼင်ႈၵၢၼ်တြႃးမႃး မၢင်ပွၵ်ႈမၢင်လႂ်မႃးၼႆ ႁဝ်းၵႂႃႇၶုၵ်းၸႂ်လႆႈၵမ်းလဵဝ် ဝူတ်ႈႁဝ်းမႃးတွပ်ႇၼႂ်းႁဝ်းၼင်ႈတြႃးၼႆဢႃႈ။ မိူၼ်ၼင်ႇၸဝ်ႈၶဝ် မိူဝ်ႈလဵၵ်ႉ ဢမ်ႇႁူႉသင် ဢဝ်ၵၢင်ႇၵႃႉ ၵႂႃႇႁႃပိုတ်းၼူၵ်ႉ ၵႂႃႇပိုတ်းလႆႈၼူၵ်ႉပိတ်ႉဢွၼ်ႇတူဝ် ၸူမ်းဝႃႈၸူမ်းဢႃႈ တီႈပိူၼ်ႈၼႃႇ။ ၼူၵ်ႉပိတ်ႉဢွၼ်ႇတႄႉၵေႃႈ တၢႆၵႂႃႇ။ ပိုတ်းၺႃးႁိမ်းပဵမ်ႉတၢင်းၶၢင်ႈမၼ်းၼႃႇ ႁႂ်ႈၼူၵ်ႉပိတ်ႉဢွၼ်ႇတၢႆၵႂႃႇ။ ႁဝ်းၸူမ်းလုၵ်ႈဢွၼ်ႇ ဢမ်ႇႁူႉသင် သမ်ႉၵႂႃႇဢဝ်ၼူၵ်ႉပိတ်ႉၼႆႉမႃး ဢဝ်လိူတ်ႈမႃးတႃးၵၢင်ႇၵႃႉ ႁႂ်ႈမၢၼ်ႇမၢၼ်ႇ ႁဝ်းၵႂႃႇဝၢႆးၵွၼ်ႇၼေႃႈ။ ႁဵတ်းၼၼ် ၽိူဝ်ႇမႃးၼင်ႈတြႃးၼႆႉ ဝူတ်ႈတွပ်ႇဢဝ်ၼႃႇ ၼင်ႈတိုၵ်ႉသမႃႇထိ လီလီငၢမ်းငၢမ်းဢေႃႈ။ မိူၼ်ၼင်ႇမၢၵ်ႇၵၢင်ႇၵႃႉ မႃးႁၢမ်းသႂ်ႇပဵမ်ႉၼႆႉၼႃႇ ပၢပ်ႈၼႆႉ သမ်ႉပေႃးၼဵတ်းၵႂႃႇတင်းတူဝ်ၼႆႉၼႃႇ ၵႂႃႇၶုၵ်းၸႂ်လႆႈၵမ်းလဵဝ် ဢေႃႈ ၵဝ်ယၢမ်ႈပိုတ်းၼူၵ်ႉပိတ်ႉဢွၼ်ႇတၢႆဢေႃႈၼႆႉ ၸၢမ်းဝႃႈ ၵဝ်ဢမ်ႇမႃးၼင်ႈတြႃးၼႆႉလႄႈ တေလႆႈၵႂႃႇတူၵ်းၼရၢႆး တေလႆႈပဵၼ်ၼူၵ်ႉပိတ်ႉ တေပိူၼ်ႈဢဝ်ၵၢင်ႇလိတ်ႉသႂ်ႇ လိတ်ႉသႂ်ႇ တိၵ်းတိၵ်း ဢမ်ႇႁူႉပဵၼ်လၢႆၸၢတ်ႈၼေႃႈ ၼႆ မႃးၼင်ႈတြႃးၼႆႉ ၸဵပ်းၼႆၵေႃႈ ၵႃႈလႆႈၶၢမ်ႇယဝ်ႉ။ မၢင်ပွၵ်ႈမႃး ႁဝ်းယၢမ်ႈႁဵတ်းတီႈပိင် ပိင်မႃးၵေႃႈ ႁဝ်းမႃးၸုပ်ႇၵိၼ်လိူတ်ႈၵဝ်ၼႆႉ ဢဝ်မႆႉတမ်ၵူၼ်ႈမၼ်းႁႂ်ႈ သွႆႈႁႂ်ႈပိၼ်ႈတၢၵ်ႇႁႅင်ႈဝႆႉ ၸိူင်ႉၼၼ်ၵေႃႈ ႁဵတ်းၼၼ်ၼႃႇ။ မၼ်းၼင်ႈတြႃးၵေႃႈ မၼ်းၵေႃႈတမ်မႃးၽႅဝ်ၵေႃႈ ႁူဝ်ၼႆႉၵေႃႈပဵၼ်ဢႃႈ။ ၼင်ႇဝႃႈ ဝူတ်ႈႁဝ်းၼႆႉ မိူၼ်ၸိူင်ႉၵူၼ်းယၢမ်ႈႁႅမ်ဝူဝ်းဢႃႈ ယေႃးၵီႇႁဝ်းၵေႃႈ မၼ်းၵေႃႈယၢမ်ႈႁႅမ်ဝူဝ်း ႁႅမ်ႁႅမ်ၵႃႈ ႁဝ်းဢဝ် တီႈၶွၼ်ႉပၢႆလႅမ်မၼ်းၼႃႇ သမ်ႉၵွႆႈသႂ်ႇ လဵၵ်းလႅမ်ႁႂ်ႈၼၼ်ႉ ၸိတ်ႉဝူဝ်း ၸီႉၸီႉ တီႈပေႃးၼင်ႈတြႃးၵေႃႈ ႁဵတ်းၼႆ ႁဵတ်းၼႆ တိၵ်းတိၵ်းၼႃႇ။ ႁဵတ်းသင် သမ်ႉႁဵတ်းၼၼ်လႃႇ ပေႃးဢွၵ်ႇၼႆ ၼႆႉပဵၼ်ဝူတ်ႈၶႃႈယဝ်ႉ ၶွင်ၶႃႈယၢမ်ႈၵႃႉဝူဝ်း ယၢမ်ႈႁႅမ်ဝူဝ်းလေႃႉၼႃႇၶႃႈလႄႈၼႆ မႃးသႂ်ႇလဵၵ်းလႅမ်ႁႂ်ႈၸိတ်ႉၼႆ ၼႆႉပဵၼ်ဝူတ်ႈႁဝ်းယဝ်ႉ။ ၼင်ႇဝႃႈ ႁဝ်းတေလႆႈယိူၼ်ႉဢဝ် မၼ်းၸင်ႇတေပူၼ်ႉလႆႈ။ မိူၼ်ၼင်ႇ ၸဝ်ႈသြႃႇၵေႃးလိင်ႇတ တၢင်ႉယၢၼ်းၼၼ်ႉ မၼ်းၸဝ်ႈယၢမ်ႈႁဵတ်းသင်ၼႆ ဝူတ်ႈမၼ်းတွပ်ႇဢၼ်ဝႃႈၼၼ်ႉ မၼ်းဢဝ်မႆႉလႅမ်လႅမ် ႁဵတ်းမႆႉလႅမ်လႅမ်ဝႆႉၼႆႉ ငူးၶူတ်းၶူၺ်ႇဝႆႉ ငူးလိူမ်ႈလူင်းမႃးၵၢင်တၢင်းဝႆႉၼၼ်ႉၼႆႉ မၼ်းၵေႃႈဢဝ်မႆႉလႅမ်ၼၼ်ႉ ၵွင်ႉၵေႃႈယွၵ်ႇႁေ ၵွင်ႉၵေႃႈၵႂႃႇတဵၵ်းႁေ မၼ်းဢဝ်မႆႉလႅမ်ၼၼ်ႉ ပၵ်းၶေႃးငူးႁေ ပၵ်းၸပ်းလိၼ်ႁေ တၢႆပႅတ်ႈဢႃႈ။ မၼ်းမႃးၼင်ႈတြႃးၼႆႉ ၶေႃးၼႆႉ မိူၼ်ၼင်ႇပိူၼ်ႈမႃးႁိပ်ႇဝႆႉၼၼ်ႉၼႃႇ၊ မၼ်းဢဝ်မႆႉလႅမ်သၢမ်ငၢမ်ႈပၵ်းၼၼ်ႉၼႃႇ ႁိပ်ႇႁေလိမ်ႇ ႁဵတ်းၼႆတိၵ်းတိၵ်းၼၼ်ႉ ယႃႇပေႁႂ်ႈလိမ်ႇၵေႃႈ မၼ်းဢမ်ႇလႆႈ။ ပေႃးဝႃႈၶၢမ်ႇပတိၺ်ႇၺႃႇၼႆႉ မႃးၼင်ႈၼႆၵေႃႈ မၼ်းၵေႃႈလိမ်ႇ လိမ်ႇႁေၽႅတ်ႈ ပေႃးတၼ်းႁူဝ်တူဝ်ၼႃႇ။ မၼ်းၸဝ်ႈၼႆႉၵေႃႈ ၸင်ႇဝႃႈ ဝူတ်ႈဝူတ်ႈ ဢၼ်ဝႃႈၼၼ်ႉ ပေႃးႁဝ်းမႃးၼင်ႈတြႃးတူၺ်းၼႆ မၼ်းၵေႃႈဢမ်ႇပေႃႇမႃး၊ ပေႃးႁဝ်းမႃးၼင်ႈတြႃး မၼ်းပေႃႇမႃးၼႆ မၼ်းပွင်ႇဝႃႈ ႁဝ်းၸမ်တေပူၼ်ႉဢႃႈ။ ၸင်ႇဝႃႈ ႁဝ်းလူဝ်ႇလႆႈယိူၼ်ႉတူၺ်း ၸၢတ်ႈၵွၼ်ႇဝၼ်းလင် ႁဝ်းလႆႈႁဵတ်းသင်မႃး ႁဝ်းဢမ်ႇႁူႉလူးၼေႃႈ။ ဢမ်ႇၼမ်လႄႈ ဢေႇ မၼ်းၵေႃႈမီးယူႇ ႁင်းၽႂ်ႁင်းမၼ်းၼႆ ႁဝ်းမႃးၶၼ်ႇထီႇတူၺ်းၼႆၵေႃႈ မၼ်းတေပေႇလႆႈမူတ်းမူတ်းဢႃႈ။ တေႃႈဢမ်ႇလိူဝ်သေ ဢင်ႇၵုလိမႃႇလ ဢဝ်တၢႆၵူၼ်း ဢၼ်ပဵၼ်ပၢၵ်ႇပဵၼ်ႁဵင်မၼ်းၼၼ်ႉ ယင်းမႃးႁဵတ်းၵၢၼ်တြႃး ယင်းပေႇလႆႈ မိူၼ်ၼင်ႇမူးသိူဝ်းၼႆႉၵေႃႈ ႁဵတ်းၼႆဢေႃႈ။ မၼ်းၵေႃႈမႃးၶတ်းၸႂ်ၵၢၼ်တြႃး မၼ်းၸႂ်မၼ်းၵေႃႈဢမ်ႇၼိမ် ပဵၼ်တၢင်းၸႂ်လူႉႁေ ပတ်ႉ ၸၢတ်ႈၼႆႉလႆႈႁဵတ်းႁိုဝ်ၵေႃႈ မၼ်းဢမ်ႇၸၢင်ႈလွတ်ႈလႆႈယဝ်ႉ။ ပဵၼ်ႁိုဝ်ပဵၼ်ၵေႃႈ တူၵ်းငရၢႆးၵေႃႈ ၶၢမ်ႇဢဝ်ႁေယဝ်ႉၵႂႃႇ မၼ်းဝႃႈၸိူင်ႉၼႆ မၼ်းတေယွၼ်းသိၵ်းယွၼ်းထၢၵ်ႈဢႃႈ။ ၸဝ်ႈတီႈၶႃႈ ၶႃႈႁဵတ်းၵၢၼ်တြႃးၵေႃႈ ဢမ်ႇပဵၼ်လႆႈယဝ်ႉ။ ပေႃးဝႃႈပဵၼ်ၸိူင်ႉၼၼ်မႃးၼႆ ၸဝ်ႈရႁၢၼ်းတႃႇၼႆႉ ႁူႉၼႃႇ ဢေႃႈ မူးသိူဝ်း ၸဝ်ႈသၢင်ႇလူင်ၼႆႉ ၺၢၼ်ႇတြႃးမၼ်းၶိုၼ်ႈမႃးယဝ်ႉ မၼ်းၸင်ႇဝႃႈ ၶႂ်ႈမိူဝ်း ၶႂ်ႈမိူဝ်း ဢၼ်ဝႃႈၼၼ်ႉ မၼ်းပဵၼ်သင်ၼႆ ၺၢၼ်ႇတြႃးႁဝ်းၶိုၼ်ႈၼႆ ယေႃးၵီႇႁဝ်းၶဝ်ၼႃႇ ဢၼ်ႁဝ်းပဵၼ်ၸႂ်ဢမ်ႇလီ ၸႂ်တူၵ်းၸိူဝ်းၼႆႉ မၼ်းပဵၼ်သင်ၼႆ ၺၢၼ်ႇတြႃးႁဝ်းၶိုၼ်ႈမႃး ပေႃးဢမ်ႇၼၼ်တႄႉ ၸႂ်မႃႇၼႁဝ်းၼႆႉ ၶိုဝ်းၶႂ်ႈတင်ႈႁၢင်မႃဝႆႉၼၼ်ႉၼႃႇ ၼႂ်းၸႂ်ႁဝ်းၼႆႉ မၼ်းၵေႃႈၼူပ်ႈမႃး ဢေႃႈ ႁဝ်းၼႆႉ ဢမ်ႇပဵၼ်လႆႈယဝ်ႉယူႇၼႆ မႃႇၼႁဝ်းမၼ်းတေတူၵ်းမႃး တြႃးႁဝ်းၶိုၼ်ႈမႃး ပေႃးပဵၼ်ၸိူင်ႉၼၼ်ၼႆ ၸဝ်ႈရႁၢၼ်းတႃႇဝႃႈ မိူဝ်ႈၶႂ်ႈထၢၵ်ႈၼႆၵေႃႈ ၵႂႃႇၽၼ်းဢဝ်မႆႉလိူဝ်မႃး တႅၵ်ႈဝႃးမႃးႁေ ႁႂ်ႈမၼ်းသုင်ပဵင်းႁူဝ်မႃး ႁႂ်ႈမီး 1 ဝၢႆႇ 1 ဝႃး ၽဵင်ႇၵၼ်ၵူႈၽၢႆႇ။ ၽၼ်းမႃးၼႆ မႆႉလိူဝ် ပေႃးၵႂႃႇၽၼ်းမႃးၼႆ ၸွင်ႇမၼ်း ယၢင်မၼ်းၸွင်ႇၵိုၼ်း ၵိုၼ်း မႆႉၸုတ်ႇလႄႈ ၸုတ်ႇႁႂ်ႈမၼ်းပဵၼ်ၾႆးၼႆ မၼ်းၵေႃႈၶတ်းၸႂ် ႁႃၽိူင်း ႁႃၶႅမ်ႉ ႁႃၶႄႇ မႃးၸုတ်ႇတၢၼ်ႇလႂ်ၵေႃႈ မၼ်းၸပ်းၾႆးလႆႈ။ မၼ်းၵေႃႈၵႂႃႇဝႃႈတီႈၸဝ်ႈရႁၢၼ်းတႃႇ ၸဝ်ႈတီႈၶႃႈ မႆႉလိူဝ်တိုၵ်ႉၽၼ်းမႃးမႂ်ႇမႂ်ႇ မိူဝ်ႈၼႆႉ တိုၵ်ႉၸႂ်ႉၵၼ်မႃးသႂ်ႇၾႆးၼႆႉ မၼ်းၸပ်းလႆႈၶႃႈ ဢဝ်ၾႆးႁၢင်ႈၸုတ်ႇၵေႃႈ မၼ်းမႆႈလႆႈၼႆဝႃႈၼႆ။ ၸဝ်ႈရႁၢၼ်းဝႃႈ ႁဝ်းတေၸွႆႈၸုတ်ႇၵႃႈၼႆ။ ၸဝ်ႈရႁၢၼ်းတႃႇၼၼ်ႉၵေႃႈ ၽႅဝ်မႃးတီႈႁိမ်းၵွင်ၽိုၼ်းၼႆႉ မႃးဢထိတ်ႉထၢၼ်ႇႁႂ်ႈငၢၵ်ႈၼင်လိၼ်မိူင်းၼႆႉ ဢထိတ်ႉထၢၼ်ႇဝႃႈ ၾႆးငရၢႆး ယႃႇပေႁႂ်ႈႁုမ်းမႆႈ ၸဝ်ႈသၢင်ႇလူင်ၼႆႉၼႃႇၼႆ မႃးဢထိတ်ႉထၢၼ်ႇႁႂ်ႈငၢၵ်ႈၼင်လိၼ်မိူင်းၵေႃႈ ၸဝ်ႈရႁၢၼ်းတႃႇၼႆႉ ၶဝ်ႈၸၢၼ်ႇၼႆႉ လူင်းၵႂႃႇ ၵႂႃႇဢဝ်ၾႆး ဢဝ်ဝီႇသီႇမႃးၼႆႉ မီးမွၵ်ႈထၢၼ်ႇ မႅင်းႁိင်ႇႁွႆႈၼႆဝႃႈၼႆ ၸွင်ႇမၼ်းယႂ်ႇႁိုဝ်။ မီးၽွင်လဵၵ်ႉလဵၵ်ႉဢွၼ်ႇထၢၼ်ႇ မႅင်းႁိင်ႇႁွႆႈၼႆၵေႃႈ ၼႆႉ ၸဝ်ႈသၢင်ႇလူင် ၼႆႉပဵၼ်ၾႆးငရၢႆး ဢဝီႇသီႇၼႆႉ ႁဝ်းဢဝ်မႃးလဵၵ်ႉလဵၵ်ႉဢွၼ်ႇၵူၺ်းၼႆ ဢထိတ်ႉထၢၼ်ႇၼႆႉ ဢဝ်မႃးၼႆႉ ယဝ်ႉၵေႃႈ ဢဝ်မႃးပႅတ်ႈသႂ်ႇၼိူဝ်ၽိုၼ်းမႆႉလိူဝ် ဢၼ်မီး 1 ဝႃးပဵင်းႁူဝ်ၼၼ်ႉၼႆၵေႃႈ တေႃႇတေမႃးတၢင်ႇသႂ်ႇၵေႃႈ ၽႅဝ်ၼႆၵေႃႈ တမ်းႁၼ်ၽွင်တဝ်ႈမၼ်းဝႃႈၼႆ မႆႈၵႂႃႇပဵၼ်မူတ်းဝႃႈ။ ထၢင်ႇဝႃႈ ၽႆးငရၢႆးၼႆႉ မႆႈတၢၼ်ႇၼႆႉ ၸဝ်ႈသၢင်ႇလူင်ဢိူၺ်း မႂ်းတေၵႂႃႇၶၢမ်ႇလႆႈယူႇႁႃႉ ဝႃႈၸိူင်ႉၼႆဝႃႈ။ မၼ်းၵေႃႈ ၸဵမ်မိူဝ်ႈၸဝ်ႈရႁၢၼ်းတႃႇလူင်းၵႂႃႇၼၼ်ႉ မၼ်းၵေႃႈတူၺ်းၵႂႃႇမိူင်းငရၢႆး မၼ်းၵေႃႈႁၼ်ဢဝ်လူး။ ဢေႃႈ ၶူင်းယဝ်ႉၶူင်း ၸၼ်ႉယဝ်ႉၸၼ်ႉၼႆၵေႃႈ ၸဵမ်ဢူႈမၼ်း မႄႈမၼ်း ပီႈၼွင်ႉမၼ်း တႆးၵေႃႉမၼ်း ၸိူဝ်ႉၶိူဝ်းၶဝ် ဢၼ်ႁဵတ်းမူးသိူဝ်းမႃးတေႃႇၸူဝ်ႈၼၼ်ႉၼႆႉ တူၵ်းယူႇၼႂ်းငရၢႆး။ ၽီငရၢႆးၶဝ်ၵေႃႈ ဢဝ်ႁွၵ်ႇသပ်း ဢဝ်ႁွၵ်ႇပၵ်းၼႆႉ ႁွင်ႉႁွင်ႉႁႆႈႁႆႈ မၼ်းၵေႃႈႁၼ်ၼႃႇ မၼ်းၵေႃႈပေႃးၵူဝ်ၼႆႉၼေႃႈလူး။ ပေႃးဝႃႈတူဝ်ထူပ်းတႃႁၼ်မႃးၼႆၵေႃႈ မၼ်းၵေႃႈၵူဝ် ၸင်ႇဝႃႈ ငရၢႆး ငရၢႆး ဝႃႈၼၼ် မၼ်းပဵၼ်တီႈလီၵူဝ် ဝႃႈၼႆ။ ယေႃးၵီႇႁဝ်းၶဝ် ၸွင်ႇတေလီၵူဝ်။ ယူႇၶႄႇ ပီႈၼွင်ႉတွင်ႇၵျီးၶဝ် သမ်ႉတေဝႃႈ တူၵ်းငရၢႆး ၶီႇၵႂၢႆးၶၢမ်ႈၵႂႃႇ တေဝႃႈၼႆယဝ်ႉ။ ႁႃႉ ၵႂၢႆးၶၢမ်ႈဢူင်လူင်းၸုင် တေဝႃႈၼႆႁိုဝ်။ ယႃႇပေဝႃႈၸိူင်ႉၼၼ် ၼႆႉပဵၼ်ၵႂၢမ်းၵူၼ်းဢမ်ႇႁူႉဢမ်ႇႁၼ်ၼႆလၢတ်ႈ ၵႂၢမ်းၵူၼ်းတိုဝ်ႉၵူၼ်းတၼ်ၼႆလၢတ်ႈၼႆ သမ်ႉတေဢွၼ်ၵၼ်ဢဝ်ၵႂႃႇၼႆ မၼ်းတေၽိတ်း။ ၵမ်ႈၽွင်ႈၼႆႉ ဝႃႈၸိူင်ႉႁိုဝ် ၸၢင်ႈဢႃႇၵူၺ်းႁႃႉ ငရၢႆး ငရၢႆးဢမ်ႇပေႉငႃးလေႃႇ မၢၵ်ႇၵေႃႇဢမ်ႇပေႉၶွၼ်ႉၸွၵ်း ႁၢင်ႈဝႆႉဝႃႈၼႆႁႃႉ။ ငရၢႆးဢမ်ႇပေႉငႃးလေႃႇ မၢၵ်ႇၵေႃႇဢမ်ႇပေႉၶွၼ်ႉၸွၵ်း တွၵ်ႇဢဝ်မွင်းတႅၵ်ႇပႅတ်ႈ ႁၢင်ႈၵေႃႈဝႃႈၸိူင်ႉၼႆၵေႃႈမီးၼႆ။ ထၢင်ႇဝႃႈ ငရၢႆးၼႆႉ ၸဝ်ႈတေလၢတ်ႈၼႆႉ ငရၢႆးရေႃးရုဝလႄႈ မႁႃႇရေႃးရုဝ ငရၢႆးသွင်ဢၼ်ၼႆႉ ဢၼ်ဢိတ်းၼိုင်ႈ ပုၼ်ႈတႃႇယေႃးၵီႇႁဝ်းၶဝ်။ ငရၢႆးရေႃးရုဝၼႆႉ မၼ်းပဵၼ်ငရၢႆး ၼမ်ႉလဵၵ်းၼမ်ႉတွင်းလႅင်ၼႃႇ။ မၼ်းၸိုဝ်ႈဝႃႈ ငရၢႆးၼႆႉ မၼ်းတေပဵၼ်မေႃႈၶၢင်ဢွၼ်ႇဢိတ်းႁေလႄႈ ပိူၼ်ႈဢဝ်ၵူၼ်းသႂ်ႇၼႂ်းမၼ်းၼႆႉ ၶုၼ်ငရၢႆးၶဝ်ယိပ်းႁွၵ်ႇသၢမ်ငၢမ်ႈႁေ ပႂ်ႉတႅင်းမၼ်း ၸိုဝ်ႈၸိူင်ႉၼၼ်ၵူၺ်း။ မၼ်းၵႂၢင်ႈတူၺ်း ပေႃးသုတ်းၽွမ်တႃ ဝႃႈပဵၼ်ၼမ်ႉပၢင်ႇလၢႆႇလူင်ဝႆႉ ၼႃႇ ၼမ်ႉလဵၵ်းၼမ်ႉတွင်းလႅင်ၸၢင်ႈႁၢင်ႈႁေ ဢၼ်ပဵၼ် ဢၼ်ငရၢႆး ၵူၼ်းတူၵ်းငရၢႆးၸိူဝ်းၼၼ်ႉၵေႃႈ လႆႈၸူမ်ၽုတ်းၸူမ်မႅၼ်း ဢဝ်ဝႃႈထၢၼ်ႇၵူၼ်း လုၺ်းၼမ်ႉပၢင်ႇလၢႆႇ ထလေးလူင်ၼၼ်ႉ သမ်ႉပေႃးၸူမ်ၽုတ်းၸူမ်မႅၼ်း ႁွင်ႉႁႆႈႁႆႈ တူၺ်း သမ်ႉပေႃးၶီႇၶေႃးၵၼ်ဝႆႉဝႃႈ ၵူၼ်းတူၵ်းငရၢႆးမၼ်းၵေႃႈ လိူတ်ႇလိူတ်ႇမႆႈမႆႈ ႁွင်ႉႁွင်ႉႁႆႈႁႆႈ မၼ်းဢမ်ႇမီးတီႈလပ်ႉၸႂ်ဢိတ်းၼၼ်ႉၼႃႇ မၼ်းပဵၼ်တီႈၶၢမ်ႇမူၺ်ႈဢႃႉ ငရၢႆးၼႆႉ မၼ်းၸိုဝ်ႈဝႃႈတီႈၸၢမ်ႇပူၺ်ႈ မၼ်းပဵၼ်တီႈၶၢမ်ႇမူၺ်ႈ ၶၢမ်ႇၵိၼ်းၸႂ် ရေႃးရုဝငရၢႆး ဝႃႈၼၼ် မၼ်းပဵၼ်ပုၼ်ႈတႃႇၽႂ်တူၵ်းၼႆ ပဵၼ်ပုၼ်ႈတႃႇ ၵမ်ႈၼမ်မၼ်းၼႆႉ ပဵၼ်ပုၼ်ႈတႃႇၵူၼ်းမဝ်းလဝ်ႈဢႃႉ ပုၼ်ႈတႃႇၶီႈလဝ်ႈဢႃႉၼႆႉ ပဵၼ်ပုၼ်ႈတႃႇႁင်ၵေႃႈ ပုၼ်ႈတႃႇၶီႈလဝ်ႈတေလႆႈတူၵ်းဢႃႉ ရေႃးရုဝငရၢႆးၼႆႉ။ မိူဝ်ႈၵူၼ်းၵိၼ်လဝ်ႈၼိုင်ႈၵေႃႉၼႆႉ မၼ်းဢဝ်သူပ်းမၼ်းႁေၵိၼ်ႁူးလဵဝ်ဢႃႉ ဢဝ်သူပ်းမၼ်းႁေၵိၼ်လၢႆႁူး ႁူးလဵဝ်ၵူၺ်း။ ၵဝ်မၵ်ႉလဝ်ႈၼႃႇ ၽႅဝ်ၵေႃႈလႆႈတူၼ်ဢဝ်တင်းၶူႈၼင်ၸွင်ႇဝႃႈ ဝႃႈဢဝ်သူပ်းမၼ်းႁေတူၼ်ၵိၼ်ၵူၺ်း။ ပေႃးၵိၼ်မႃးယဝ်ႉၼႆၵေႃႈ ၼႆႉ သုရႃႇမေႇရယမၸ်ႉၸပမႃႇတထႃႇၼႃႇၼႆႉ ၼႆႉ ၵမ်ႈၼမ် ၵူၼ်းႁဝ်းၶျႃႉသိၼ်ၵၼ် ၵႆႉလႆႈဝႃႈၸွမ်း သုရႃႇမေႇရိယၼႆႉ တီႈမၼ်းၸိုဝ်ႈရိယၼႃႇ သုရႃႇမေႇရယၵေႃႈ မၼ်းပဵၼ်ရယၼႆႉၵေႃႈၼႃႇ ဢၼ်ဢွၼ်ၵၼ်ယၢမ်ႈသူပ်းတႄႉ သုရႃႇမေႇရိယၼႆႉ တီႈၼႆႈၼႃႇ။ ၵမ်ႈၽွင်ႈၵေႃႈဝႃႈ ပေႃးၵိၼ်လဝ်ႈၼႆႉ မၼ်းမီးတၢင်းၽိတ်းသင်ၼႆ ဢွၼ်ၵၼ်ဝႃႈၸိူင်ႉၼႆ ၵႂၢမ်းၵူၼ်းမဝ်းလဝ်ႈၶဝ် သုရႃႇမေႇရယ ၵိၼ်တႃႉဢမ်ႇပဵၼ်သင်ၼႆလူး ၶဝ်ဝႃႈၸိူင်ႉၼႆ ၸွင်ႇဝႃႈဢမ်ႇဝႃႈ။ ၶဝ်သမ်ႉဝႃႈၸိူင်ႉႁိုဝ် သုရႃႇမေႇရယ ၵိၼ်တႃႉဢမ်ႇပဵၼ်သင် မၼ်းဢမ်ႇၸႂ်ႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႇၶဝ်ႈၵူၺ်းၼင်ၼႆၵွၼ်ႇလူး။ ပေႃးဢဝ်ၸဝ်ႈသုၶမ်းဝႃႈၼၼ် ဝႃႈၸိူင်ႉၼၼ် ၸဝ်ႈသုၶမ်းၼႆႉတေဝႃႈ သုရႃႇမေႇရယ ၵိၼ်တႃႉ ပေႃးႁတ်းၶၢမ်ႇၼႆၼႆႉ ပေႃးႁတ်းၶၢမ်ႇၵေႃႈၵိၼ်ၼႆ။ ၵူၼ်းႁဝ်းၼႆႉ ႁဝ်းပဵၼ်ၵူၼ်းမီးတၢင်းႁူႉ ႁဝ်းလူဝ်ႇမေႃဝူၼ်ႉတူၺ်း ဢေႃႈ ဢၼ်ၼႆႉႁဝ်းၵိၼ်ၼႆႉ မၼ်းတေၶႅမ်ႉၶႅမ်ႉၼႆ ႁဝ်းလူဝ်ႇႁူႉၽွၼ်းလီၽွၼ်းႁၢႆႉၽွၼ်းၸႃႉမၼ်းၼႃႇ ၼႆ။ ပေႃးဝႃႈၵိၼ်ၸိူင်ႉၼၼ်ၼႆ မၸ်ႉၸပမႃႇတထႃႇၼႃႇၼႆႉ မၼ်းပဵၼ်ဢွင်ႈတီႈတႃႇတေလူင်လိုမ်း လူင်ပဵၼ်ငဝ်ႈႁၢၵ်ႈ ပိုၼ်ႉတႃႇတေလူင်လိုမ်းဝႃႈ ပိုၼ်ႉထၢၼ်တႃႇတေလူင်လိုမ်းဝႃႈ။ ပေႃးဝႃႈၵိၼ်လဝ်ႈမဝ်းမႃးယဝ်ႉၼႆ ၵူၼ်းႁဝ်းၼႆႉ ၼႆႉပဵၼ်ဢူႈမႂ်းၼႆ ၸွင်ႇမၼ်းႁူႉ၊ ၼႆႉပဵၼ်မႄႈမႂ်း ၸွင်ႇႁူႉ၊ မုၼ်ၸဝ်ႈမႂ်းၼႆ ၸွင်ႇမၼ်းႁူႉ တၢင်းလၢႆးဢဝ်လူး။ မၼ်းဢမ်ႇႁူႉဢေႃႈ။ ၵမ်ႇၽႃႇပၼ်ႇႁိုဝ် မၼ်းပၼ်ႇႁိုဝ် ပၼ်ႇၼင်ႇၵၼ်ႁိုဝ်တႄႉၵေႃႈ ဢမ်ႇၸၢင်ႈဝႃႈၼႆၼေႃႈ။ မၼ်းဢမ်ႇႁူႉသင်ဢေႃႈ။ ၽြႃး တြႃး သင်ႇၶႃႇ ပေႃႈမႄႈ လုၵ်ႈလၢင်းၵေႃႈ မၼ်းၵေႃႈဢမ်ႇႁူႉ မၼ်းဢဝ်လိုမ်းပႅတ်ႈၼႆ။ တၢင်းၽိတ်းဢၼ်လိုမ်းၼႆႉ မၼ်းပဵၼ်တၢင်းၽိတ်းယႂ်ႇသေပိူၼ်ႈ။ ပေႃးလိုမ်းဢေႃႈၼႆ ပေႃးၵိၼ်လဝ်ႈၼႆ ၵၢၼ်မိူၵ်ႈမႂ်ႈတင်းမူတ်းၵေႃႈ မၼ်းႁတ်းႁဵတ်းၵူႈဢၼ်ယဝ်ႉဝႃႈ။ ၼႆႉ ၵူၼ်းႁဝ်းၼႆႉ ပေႃးမဝ်းလဝ်ႈမႃး ၸႂ်မၼ်းၸွင်ႇတေႁတ်းမႃး ဢမ်ႇႁတ်းမႃး။ ႁတ်းဢေႃႈ။ ဢဝ်တၢႆပိူၼ်ႈ ၸွင်ႇမၼ်းတေႁတ်း ဢမ်ႇႁတ်း။ မၼ်းႁတ်း။ ၵူတ်ႉလုၵ်ႈထုၵ်ႇမေးပိူၼ်ႈၵေႃႈ မၼ်းတေႁတ်းမႃးယဝ်ႉ။ လၢတ်ႈပႅတ်ႉလၢတ်ႈလႅၼ်ၵေႃႈ မၼ်းမေႃႁတ်းမႃးယဝ်ႉ။ ၸင်ႇဝႃႈ ပေႃးၵိၼ်လဝ်ႈၼႆ မၼ်းၽိတ်းလႆႈၵူႈပိူင်ပိူင်။ ၸင်ႇဝႃႈ တၢင်းၽိတ်းမၼ်းၼႆႉယႂ်ႇ။ ပေႃးဝႃႈတၢႆၼႆၵေႃႈ သမ်ႉၵႂႃႇတူၵ်းငရၢႆးရေႃးရုဝၼႆႉ ၼႆႉ ငရၢႆးၼႆႉ ပေႃးၵႂႃႇတူၵ်းငရၢႆးရေႃးရုဝ ငရၢႆးၼမ်ႉလဵၵ်းၼမ်ႉတွင်းလႅင်ၼႆႉ ပေႃးၼႆၸိုင် သမ်ႉလႆၶဝ်ႈၼႂ်းသူပ်းႁူးလဵဝ်ႁေၵူၺ်းဢမ်ႇၵႃး၊ ၶူႈၼင်သွင်ႁူးၵေႃႈလႆၶဝ်ႈ၊ ႁူသွင်ႁူးၵေႃႈလႆၶဝ်ႈ၊ တႃသွင်ႁူးၵေႃႈလႆၶဝ်ႈ။ ၽၢႆႇၼွႆႉ ႁူးၽၢႆႇၼွႆႉ ၽၢႆႇလူင် သွင်ႁူးၵေႃႈ ႁႂ်ႈမၼ်းလႆၶဝ်ႈၼႆ။ မိူဝ်ႈႁဝ်းယူႇမိူင်းၵူၼ်းတႄႉ ႁဝ်းၵိၼ်တႄႉ လႆႈၵိၼ်ႁူးလဵဝ်ၵူၺ်းဝႃႈ၊ ပေႃးၵႂႃႇတူၵ်းငရၢႆးၼႆ လႆႈၵိၼ်ၵဝ်ႈႁူးဝႃႈၼႆ ၵိၼ်ဢိမ်ႇဢိမ်ႇဝႃႈၼႆၼေႃႈ။ သမ်ႉၸွင်ႇဝၢၼ်ဝႆႉႁႃႉၼႆ သမ်ႉပဵၼ်ၼမ်ႉလဵၵ်းၼမ်ႉတွင်း လိူတ်ႇလိူတ်ႇမႆႈမႆႈ လႆႁွင်ႉႁွင်ႉႁႆႁႆ မီးမိူဝ်ႈထူၺ်ႈၸႂ်လူင်ႁေၵမ်းၼႆ။ ၼႆႉ ၼမ်ႉၼႆႉ လႆၶဝ်ႈလႆဢွၵ်ႇၼႂ်းၵူင်တူဝ်ႁဝ်းၼႆႉ သမ်ႉဝႃႈတၢႆႁႃႉၼႆ သမ်ႉဢမ်ႇတၢႆ။ တူၵ်းငရၢႆးၼႆႉ တေဝႃႈပဵၼ်ၵူၼ်းတၢႆၼႆ သမ်ႉဢမ်ႇၸႂ်ႈ။ သင်ဝႃႈ မိူၼ်ၼင်ႇတူၵ်းငရၢႆး ပိူၼ်ႈၶူဝ်ႈပႃႁႅင်ႈၼၼ်ႉၼႆတႄႉ ၸၢင်ႈပဵၼ်ႁင် ဢမ်ႇႁူႉႁင်လူးၼၼ်ႉ။ ၼႆႉသမ်ႉႁူႉၼႃႇ သမ်ႉၵိၼ်းၸႂ် သမ်ႉဢမ်ႇတၢႆ။ ၵွပ်ႈပိူဝ်ႈဢၵုသူဝ်ႇၵၢမ်ႇ ၸွမ်းႁွပ်ႇႁွင်ႈ ယုၵ်ႉယွင်ႈၸွႆႈလႄႈ ၸင်ႇဝႃႈ တူၵ်းငရၢႆးၵေႃႈ မၼ်းတၢႆ လႆႈၶၢမ်ႇတၢင်းလိပ်းတၢင်းလႅင် ႁွင်ႉႁွင်ႉႁႆႁႆ ႁႆႁႆ ဢိဝ်ဢိဝ်ၼႆႉ။ ငရၢႆးရေႃးရုဝၼႆႉ ဢႃႇယုမၼ်းသမ်ႉႁိုင်ၵႃႈႁိုဝ်ၼႆ 4000 ပီမိူင်းဝႃႈ။ လၢႆပီမိူင်းၵေႃႈ 4000 ပီမိူင်းၼႆႉ ၼႆႉပဵၼ်ဢႃႇယုမိူင်းငရၢႆးဢႃႈ။ ပေႃးႁဝ်းမႃးၼပ်ႉသွၼ်ႇတူၺ်း ဢႃႇယုမိူင်းၵူၼ်း ပေႃးဝႃႈၼႆၸိုင် 57 ၵုတေႇပၢႆ 6 လၢၼ်ႉပီမိူင်းၵူၼ်းၼႆႉ ၸင်ႇလႆႈပဵၼ် 1 ဝၼ်း မိူင်းရေႃးရုဝငရၢႆးဝႃႈ။ ၸွင်ႇမၼ်းဢၢပ်ႈႁိုင် ဝူၼ်ႉတူၺ်းၼႆႉၼႃႇ။ ပုၼ်ႈတႃႇၵူၼ်းမဝ်းလဝ်ႈၶဝ်ၼႆႉ ပၼ်သတိၵၼ်ဢိတ်းၵႃႈ။ ပိူၼ်ႈသမ်ႉၵႆႉလႄႇဝႃႈ မၢၼ်ႈပေႉတႄႇၵွင်းမူး ၶႄႇပေႉၶႄႇၶုတ်းၶူး တႆးပေႉတႆးလူးလဝ်ႈၼႆလူးၼေႃႈ။ ႁဝ်းၼႆႉႁႅင်းၵိၼ်လဝ်ႈၼမ်ၼႃႇ ၽႅဝ်လူဝ်ႇလၢတ်ႈၸိူင်ႉၼႆၼမ်ဢိတ်းယူႇ ႁဝ်းဝႃႈၼႆၵႃႈ ၼေႃႈ။ ၼႆႉ 57 ၵုတေႇပၢႆ 4 လၢၼ်ႉပီမိူင်းၼႆႉ ဢေႃႈ 57 ၵုတေႇပၢႆ 6 လၢၼ်ႉပီမိူင်း ၸင်ႇလႆႈပဵၼ် 1 ဝၼ်း ရေႃးရုဝငရၢႆးၼႆႉ တေလႆႈၵႂႃႇတူၵ်းႁိုင်ႁိုင်ႁီး ပဵင်းၼင်ႇဢၵုသူဝ်ႇၵၢမ်ႇႁဝ်းမီးၼၼ်ႉၼႆႉ။ ပေႃးဝႃႈလွတ်ႈသေငရၢႆး ရေႃးရုဝမႃးၼႆၵေႃႈ ၵွပ်ႈပိူဝ်ႈၵိၼ်လဝ်ႈၼႆႉ မၼ်းၸႂ်ႁူၵ်ႉၸႂ်ႁၢႆႉ သမ်ႉလူင်လူင်လိုမ်းလိုမ်းၼႆႉ သမ်ႉမႃးပဵၼ်ႁၢင်ႈႁၢင်ႈၸၢင်ႈမၼ်း မႃးပဵၼ်ၽီလူးယွင်ႇ 500 ၸၢတ်ႈဝႃႈ ၼႆႉ သမ်ႉမႃးပဵၼ်ဝူဝ်းယွင်ႇဝူဝ်းမႃႈ 500 ၸၢတ်ႈ၊ မႃယွင်ႇမႃမႃႈ 500 ၸၢတ်ႈ၊ ၵူၼ်းယွင်ႇၵူၼ်းမႃႈၼႆႉ ဢၼ်ၼပ်ႉၸၢတ်ႈဢမ်ႇလႆႈဝႃႈ ၼေႃႈ ဢၼၼ်ႇတဝႃႈ ၽြႃးပဵၼ်ၸဝ်ႈဝႃႈ။ ၼင်ႇဝႃႈ လိူဝ်သေၼႆႉဢမ်ႇၵႃး သမ်ႉၸၢင်ႈမႃးပဵၼ်သင်ၼႆ သမ်ႉၸၢင်ႈပဵၼ်ထႅင်ႈ ၵူၼ်းပၵ်းလေႃးထႅင်ႈၵၼ်ဝႃႈၼႆ။ ၵူၼ်းပၵ်းလေႃးၼႆႉ ပဵၼ်ၵူၼ်းႁင် ၵူၼ်းပေႃးလၵ်းၼၼ်ႉၼႃႇၼႃႇ။ သမ်ႉမႃးပဵၼ်ၼၼ်ႉထႅင်ႈဝႃႈ။ ဢေႃႈ ႁဝ်းလူဝ်ႇဝူၼ်ႉတူၺ်းဢႃႈ၊ ၵိၼ်လဝ်ႈ ငိုၼ်းႁဝ်းၵေႃႈ သမ်ႉသဵင်ႈႁေ သမ်ႉတေလႆႈပဵၼ်ၸိူင်ႉၼႆထႅင်ႈႁေၼႆ ၸွင်ႇမၼ်းၵိုင်ႇလီၵိၼ် ၵိုင်ႇလီၵိၼ်ၼႆ ဝူၼ်ႉတူၺ်းၼႃႇ။ ႁဝ်းသမ်ႉတေဝႃႈ သုရႃႇမေႇရယ ၵိၼ်တႃႇဢမ်ႇပဵၼ်သင် မၼ်းဢမ်ႇၸႂ်ႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႇၶဝ်ႈၵူၺ်းၼင်ႇ ႁဝ်းတေဝႃႈၼၼ်ႁႃႉ။ ဢမ်ႇၼၼ်ၵေႃႈ တေဢဝ်ၵႂၢမ်းၸဝ်ႈသုၶမ်းဝႃႈ သုရႃႇမေႇရယ ၵိၼ်တႃႇပေႃးႁတ်းၶၢမ်ႇၼႆႁႃႉ ၼႆၼႆႉ ဝူၼ်ႉတူၺ်း ၸႂ်ၽႂ်ၸႂ်မၼ်း ၸဵမ်ၵူၼ်းယိင်းၵူၼ်းၸၢႆး ဢမ်ႇဝႃႈလဵၵ်ႉယႂ်ႇၼုမ်ႇထဝ်ႈ သၢမ်ပၢၼ်ၸဵတ်းသႅၼ်း ၼႆၼႆႉ ပဵၼ်တၢင်းၽိတ်း။ ၽႆးငရၢႆးၼႆႉ မၼ်းမႆႈၸိူင်ႉၼႆ။ မိူၼ်ၼင်ႇဝႃႈ ထုမရေႃးရုဝၵေႃႈဝႃႈ မႁႃႇရေႃးရုဝၵေႃႈဝႃႈ ၼႆႉသမ်ႉပဵၼ်ငရၢႆးႁင် ငရၢႆးပုၼ်ႈတႃႇၶီႈယႃႈဝႃႈၼႆ ၼေႃႈ။ ပုၼ်ႈတႃႇၽႂ်ၵေႃႈ ပုၼ်ႈတႃႇၶီႈယႃႈၼႆႉ သမ်ႉပဵၼ် ဢမ်ႇၸႂ်ႈၼမ်ႉလဵၵ်းၼမ်ႉတွင်း သမ်ႉပဵၼ်ပဵဝ်ၽႆး မိူၼ်ၼင်ႇၽႆးၵႅတ်ႉသ်ၼၼ်ႉ မႆႈမႆႈလိူတ်ႇလိူတ်ႇ ႁၢဝ်ႈႁႅင်းလိူဝ်သေၼၼ်ႉၼႆႉ ဝႃႈၵူၼ်းၵိၼ်ယႃႈၽိၼ်ႇ ယႃႈမႃႉ ယႃႈလမ် ယႃႈၽိူၵ်ႇ ၸိူဝ်းၼႆႉ ၶဝ်ၵေႃႈသူႇဢၢႆမၼ်းၼၼ်ႉ မၼ်းၵေႃႈမဝ်းၼၼ်ႉၵေႃႈ မၼ်းၵေႃႈပဵၼ်တၢင်းလူင်လိုမ်း ႁႂ်ႈၽိတ်းၵူႈမဵဝ်းၼၼ်ႉၼႃႇ။ မိူၼ်ၼင်ႇယႃႈမႃႉၼႆၵေႃႈ ပိူၼ်ႈၵေႃႈဝႃႈ ၵူၼ်းဢၼ်ၵႆႉၵႃႉၵႆႉၶၢႆၼၼ်ႉၼႆ ၶဝ်ၵေႃႈဝႃႈ မၼ်းဢမ်ႇၸႂ်ႈယႃႈမႃႉ မၼ်းပဵၼ်ယႃႈၵူၼ်ႉၶိုၼ်ႈႁၢႆ ယႃႈၵႆႉ ဝႃႈၸိူင်ႉၼႆ မႃးၶျေႃး ပီႈၼွင်ႉၵူၼ်းမိူင်းႁူၺ်ႈမိူင်းလွႆႁဝ်း ဢမ်ႇႁူႉ ဢွၼ်ၵၼ်သိုဝ်ႉၵိၼ်ၼႆၵေႃႈ ပဵၼ်ယႃႈမႃႉႁိုဝ် ယႃႈမႃႈႁိုဝ် ယႃႈယွင်ႇႁိုဝ်ၵေႃႈ ဢမ်ႇႁူႉၵေႃႈမႆႈၼေႃႈ။ ၵမ်ႈၽွင်ႈၵေႃႈ တႅင်းလုၵ်ႈၶဝ်တၢႆ တႅင်းမေးၶဝ်တၢႆၵေႃႈမီး၊ ၶဝ်ၼင်ႇၵၼ်ယိုဝ်းၵၼ်တၢႆၵေႃႈမီးၼႆ။ ၵူၼ်းဢၼ်ၵႃႉမၼ်းၵေႃႈ ၶဝ်ၵေႃႈဢမ်ႇပေႃးလႆႈၸမ်ပူၺ်ႁိုင်ၵႃႈႁိုဝ်။ ဢၼ်ၶိုၼ်းမႃးမူၺ်ႇၶဝ် ၶိုၼ်းပဵၼ်လုၵ်ႈလၢၼ်ၶဝ် ၶိုၼ်းမႃးမူၺ်ႇၶဝ်ၶိုၼ်းၵေႃႈ ၶဝ်ၵေႃႈ ၵႂႃႇႁင်းၽႂ်ႁင်းမၼ်းၼၼ်ႉၼႃႇ။ ၸင်ႇဝႃႈ ယႃႈမႃႉၼႆႉ မၼ်းၵေႃႈယႃႉ၊ လဝ်ႈယႃႈၼႆႉ မၼ်းၵေႃႈတိုၼ်းယႃႉ ၸိူဝ်ႉၶိူဝ်း ဝၢၼ်ႈမိူင်း မိူင်းၽွမ်ႉႁူမ်ႈ ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ မၼ်းတိုၼ်းယႃႉၸွမ်းၵၼ်မူတ်းၼႆ။ ႁဝ်းလူဝ်ႇလႆႈဢွၼ်ၵၼ်သင်ႇသွၼ် ဢွၼ်လီလုၵ်ႈႁဝ်း လူဝ်ႇလႆႈဢွၼ်ၵၼ်ဝႄႉ ႁဝ်းလူဝ်ႇလႆႈဢွၼ်ၵၼ်ငိူင်ႉဝႄႈၼႆ။ ယႃႈဢၼ်ဝႃႈၼၼ်ႉ မၼ်းဢမ်ႇပၼ်တၢင်းလီ၊ ဢၼ်ဝႃႈၵိၼ်ယႃႈၽိၼ်ႇ ယႃႈမႃႉ ယႃႈလမ် ၸိူဝ်းၼႆႉ တၢင်းၽိတ်းမၼ်းၼႃႇ သမ်ႉၶႅၼ်းယႂ်ႇဢႃႈ။ ထုမရေႃးရုဝငရၢႆးၼႆႉ ဢႃႇယုမၼ်းသမ်ႉ 8000 ပီမိူင်းဝႃႈ။ လၢႆပီမိူင်းၵေႃႈ ၼႂ်းၵႃႈ 8000 ပီမိူင်းၼႆႉ ပေႃးမႃးသွၼ်ႇမိူင်းၵူၼ်း ဢႃႇယုမိူင်းၵူၼ်းၼႆႉ သမ်ႉတေမီးၵႃႈႁိုဝ်ၼႆ 230 ၵတေႇပၢႆ 4 လၢၼ်ႉပီမိူင်းၼႆႉ ၸင်ႇတေပဵၼ် 1 ဝၼ်း ထုမရေႃးရုဝဝႃႈၼႆ။ ၼၼ်ႉသမ်ႉပဵၼ် 8000 ပီမိူင်းၼႆႉ ဢဝ် 8000 ၼၼ်ႉမႃးၵုၼ်းတူၺ်း မျွၵ်ႈတူၺ်းၼၼ်ႉ မၼ်းတေယၢဝ်းဢေႇၵႃႈႁိုဝ်ၼႆ ၼႆၵေႃႈ တူၵ်းၼႆၵေႃႈ ဢၼ်ပဵၼ်ပဵဝ်ၽႆး မိူၼ်ၼင်ႇၽႆးၵႅတ်ႉသ်ၼၼ်ႉ ၵေႃႈမႆႈမႆႈလိူတ်ႇလိူတ်ႇၼႆ လႆၶဝ်ႈထွင်ႈ ၶဝ်ႈတၢင်းၵဝ်ႁူၼႆႉ လႆႈႁွင်ႉႁႃဢူႈႁႃမႄႈ ႁႆႈႁႆႈႁွင်ႉႁွင်ႉၼႆ ဢမ်ႇလႆႈလိုဝ်ႈၸႂ်သေၵမ်းၼႆၼႆႉ လႆႈၶၢမ်ႇၸိူင်ႉၼၼ်ဝႃႈၼႆ။ တၢင်းၽိတ်းယႃႈၼႆႉၵေႃႈ ပဵၼ်ၸိူင်ႉၼႆ။ ၼႆႉသမ်ႉ ပီမၼ်းၶႅၼ်းႁိုင်ၼႆႉ သင်ဝႃႈလွတ်ႈမႃးၼႆၵေႃႈ သမ်ႉမႃးပဵၼ်ၸိူင်ႉၼင်ႇႁဝ်းဝႃႈမိူဝ်ႈၵႆႈၼၼ်ႉၼေႃႈ၊ ၽီလူးယွင်ႇၽီလူးမႃး ဝူဝ်းယွင်ႇဝူဝ်းမႃး မႃယွင်ႇမႃမႃး 500 ၸၢတ်ႈႁေ သမ်ႉမႃးပဵၼ်ၵူၼ်းယွင်ႇၵူၼ်းမႃးၼႆၵေႃႈ ဢၢၼ်ႇၸၢတ်ႈဢမ်ႇလႆႈ လိူဝ်သေၼႆႉဢမ်ႇၵႃး သမ်ႉၸၢင်ႈပဵၼ်ထႅင်ႈၵူၼ်းဢမ်ႇပၵ်းလေႃး ၵူၼ်းဢမ်ႇပေႃးလၵ်းၼၼ်ႉထႅင်ႈၼႆ။ ၸိူဝ်းသူၵေႃႈ ႁဝ်းဝႃႈ ၸင်ႇဝႃႈ ၽေးငရၢႆးၼႆ မၼ်းမႆႈၸိူင်ႉၼႆၵေႃႈမႄႈ။ ဢၼ်ပဵၼ်ၸဝ်ႈသၢင်ႇလူင် မိလိၶတိတ်ႉသၼႆႉၵေႃႈ မၼ်းၵေႃႈဝႃႈ ဢူဝ်း ၽေးငရၢႆးၼႆႉ မႆႈပေႃးပဵၼ်တၢၼ်ႇၼႆႉၼႆ ပေႃးပဵၼ်ၼႆ ၵဝ်ၼႆႉတႄႉ လီၵူဝ်တႄႉႁွႆး လီၵူဝ်ၼႆ မၼ်းၵေႃႈ တႃႁၼ်တူဝ်ထူပ်းတႄႉၼႆ မၼ်းၵေႃႈ ဢမ်ႇသိၵ်ႉဢမ်ႇထၢၵ်ႈဢေႃႈ ၵေႃႈမႄႈ။ မၼ်းၵေႃႈဝႃႈ ပဵၼ်ႁိုဝ်ပဵၼ်ၶႃႈ ဢမ်ႇသိၵ်ႉဢမ်ႇထၢၵ်ႈၶႃႈဢေႃႈ၊ လႆႈႁၼ်ၸိူင်ႉၼႆ ၵူဝ်ၵေႃႈၵူဝ် လီၵူဝ်လီၵၢၵ်ႇလူင်တႄႉတႄႉၶႃႈဢေႃႈၼႆ။ ပေႃးၼႆၵေႃႈ တမ်းၸႂ်ႁေ ၶတ်းၸႂ်ၵၢၼ်တြႃးမႂ်းၸဝ်ႈလႃႈၼႆ။ မၼ်းၵေႃႈမႃးၶတ်းၸႂ်ၵၢၼ်တြႃးမၼ်း။ ပေႃးဝႃႈမၼ်းမႃးၶတ်းၸႂ်ၵၢၼ်တြႃးမၼ်း ၵမ်းၼႆႉသမ်ႉႁဵတ်းသင်ၼႆ ၸႂ်မၼ်းၵေႃႈၼိမ်မႃး ပေႃးသမႃႇထိႁႅင်းယႂ်ႇမႃး ၵမ်းၼႆႉ ဝီႇရိယသမ်ႉၸွမ်းၼႆ သမ်ႉႁဵတ်းသင်ၼႆ သမ်ႉငဝ်ၼွၼ်းတိၵ်းတိၵ်းဝႃႈ။ ၸဝ်ႈသၢင်ႇလူင်ၼႆႉၵေႃႈ ငဝ်ၼွၼ်းတိၵ်းတိၵ်း ဢမ်ႇပဵၼ်ဢဝ်ၼႆ တၢင်းၼႂ်းၵေႃႈယွၼ်ႇ တၢင်းၼွၼ်းၵေႃႈယႂ်ႇမႃးတိၵ်းတိၵ်းၼႆ ဢမ်ႇပဵၼ်ဢဝ်ၼႆ ၼႆၼေႃႈ။ ၼင်ႇႁိုဝ်တၢင်းၼႂ်းတေဢမ်ႇယွၼ်ႇၼၼ်ႉ တေႁဵတ်းႁိုဝ်ၼႆ တီႈၼင်ႈမၼ်းၼႆၵေႃႈ ဢဝ်ၽႃႈၵွပ်ႇမၼ်းၸုပ်ႉၼမ်ႉႁေၵေႃႈ ၼင်ႈၼိူဝ်ၽႃႈၵွပ်ႇမၼ်း။ မီးဝေႇတၼႃႇၸဵပ်းၼႆၵေႃႈ ၵႂႃႇၼင်ႈၼိူဝ်မၢၵ်ႇႁိၼ် တီႈဢၼ်ၵႅၼ်ႇဢၼ်ၶႅင်ႁေၼင်ႈ။ ၵူဝ်ၶႂ်ႈၼွၼ်းၼႆၵေႃႈ ဢဝ်သၢင်ႇၵၢၼ်းယွၵ်ႈၼႆႉ ႁဵတ်းၶူၺ်ႇၵေႃႈ ၸုပ်ႉၼမ်ႉႁေ တၢင်ႇဝႆႉတီႈၼိူဝ်ႁူဝ် မိူၼ်ၸိူင်ႉမႄႈမၢၼ်ႈၶဝ် တေတဵင်ႇဢုမ်ၼမ်ႉၼၼ်ႉၵေႃႈ ႁဵတ်းၼႆ ၼမ်ႉၵေႃႈယွႆႉတူၵ်း ၸိုၵ်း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 ၵေႃႈ တႃၼွၼ်းမၼ်းၵေႃႈဢမ်ႇမီး။ ႁဵတ်းၼႆ ၶတ်းၸႂ်ၵၢၼ်တြႃးၵႂႃႇၼႆၵေႃႈ ဢမ်ႇႁိုင်ဢမ်ႇၼၢၼ်း ၸဝ်ႈသၢင်ႇလူင် မိလိၶတိတ်ႉသၼႆႉ ပဵၼ်ဢၼႃႇၵၢမ်ႇၵႂႃႇၼႆၼေႃႈ။ ပေႃးဝႃႈပဵၼ်ဢၼႃႇၵၢမ်ႇၵႂႃႇၼႆၵေႃႈ ဝူတ်ႈဝၼ်းလင် ဢၼ်မၼ်းလႆႈႁဵတ်းမႃးၸိူဝ်းၼၼ်ႉ ဢၵုသူဝ်ႇၵၢမ်ႇၸိူဝ်းၼၼ်ႉၼႆၵေႃႈ ၵုသလႃႇ ၵုသလႃႇ သႁၼ်ႇၼၼ်ႉ ၵုသူဝ်ႇမၼ်း ဢၵုသူဝ်ႇမၼ်း ဢၵုသူဝ်ႇမၼ်း ဢၼ်မၼ်းလႆႈႁဵတ်းမႃးၸိူဝ်းၼၼ်ႉၼႆၵေႃႈ မၼ်းပဵၼ်ဢႁေႃးသိၵၢမ်ႇၼႆ ပဵၼ်ၵၢမ်ႇလိပ်းၵၢမ်ႇႁၢမ်းၵႂႃႇပဵၼ်မူတ်းယဝ်ႉၼႆ။ တႃႇဝႃႈမၼ်းတေလႆႈၵႂႃႇတူၵ်းငရၢႆးၼႆၵေႃႈ မၼ်းဢမ်ႇမီးယဝ်ႉ။ ၸွင်ႇတေလႆႈၵႂႃႇတူၵ်းဢေႃႈႁိုဝ်။ ယႃႇပေၽူမ်ႈဝႃႈပဵၼ်ဢၼႃႇၵၢမ်ႇၵွၼ်ႇလႃႈ။ ပေႃးဝႃႈပဵၼ်သေႃးတႃႇပၼ်ႇၼႆၵွၼ်ႇၼႆႉ ပဵၼ်သေႃးတႃႇပၼ်ႇ လႆႈသေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇဝႆႉၵွၼ်ႇၼႆ ၸတုဢပႃႇယေႇၸ ဝိပမုတ်ႉတေႃးၼႆ ငရၢႆးသီႇၶူင်းၼၼ်ႉ မၼ်းလွတ်ႈယဝ်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ် သူၵေႃႈႁဝ်းႁႃး ႁဝ်းမႃးၶတ်းၸႂ်ၵၢၼ်တြႃးၼႆႉၼႆ ယိူင်းဢၢၼ်းႁဝ်း ပဵၼ်ပုၼ်ႈတႃႇသင် ႁဝ်းသမ်ႉတိုၵ်ႉပဵၼ်ၵူၼ်းယူႇၼႂ်းၵူၼ်းသွင်ၶႅၼ်ယူႇ သမ်ႉတိုၵ်ႉပဵၼ်မိူဝ်းႁဵတ်းၵၢၼ်ၵႃႉၵႃႉၶၢႆၶၢႆယူႇၼႆ ႁဝ်းလူဝ်ႇမႃးဢဝ်တြႃးၼႆႉ လူဝ်ႇလႆႈႁႂ်ႈမၼ်းလႆႈတီႈဢေႇသုတ်းမၼ်း ၸၼ်ႉသေႃးတႃႇပၼ်ႇၼႆႉ မၼ်းဢဝ်လႆႈယူႇ။ သေႃးတႃႇပၼ်ႇလႄႈ သၵတႃႇၵၢမ်ႇလႄႈ ၸိူဝ်းၼႆႉ မၼ်းပဵၼ်လႆႈယူႇ။ ပေႃးဝႃႈႁဝ်းပဵၼ်ၸိူင်ႉၼၼ်မႃးၼႆ ႁဝ်းၵႃႉၵႃႉၶၢႆၶၢႆ ဢမ်ႇလႆႈဢဝ်ယူႇၼႆၵေႃႈ မၼ်းထၢင်ႇၸိူင်ႉၼၼ် မၼ်းဢမ်ႇၸႂ်ႈ။ ပေႃးပဵၼ်သေႃးတႃႇပၼ်ႇတႄႉ လေႃးၽ တေႃးသၵေႃႈ မၼ်းတိုၵ်ႉမီးယူႇ။ မၼ်းၵေႃႈ ပၢၵ်ႈလႆႈ ဢၼ်ပဵၼ်တိတ်ႉထိ ဝိၸိၵိတ်ႉသႃႇ သွင်ဢၼ်ၼႆႉ ဢၼ်ယုမ်ႇၽိတ်းႁေ ဢဝ်ၽိတ်းၼႆႉ မၼ်းၵေႃႈပၢၵ်ႈလႆႈသွင်ဢၼ်ၼႆႉ ၽၵ်းတူငရၢႆးၵေႃႈ ပိၵ်ႉမိူၼ်ၼင်ႇ သထေးလူင်ဢၼႃႇထပိင်ႇၶဝ် ၼၢင်းဝိသႃႇၶႃႇၶဝ်ၸိူဝ်းၼႆႉ ပိူၼ်ႈၵေႃႈပဵၼ်သေႃးတႃႇပၼ်ႇမႃး ၸဵမ်လဵၵ်ႉလူးၼေႃႈ။ မိူၼ်ၼင်ႇၼၢင်းဝိသႃႇၶႃႇၼႆႉ ပဵၼ်သေႃးတႃႇပၼ်ႇ ၸဵမ်မိူဝ်ႈလႆႈ 7 ၶူပ်ႇၼႆႉ ယင်းတိုၵ်ႉမႃးတႄႇၼႃႈႁေႃတေႃႇႁိူၼ်း ၵႃႉၶၢႆဢၢၼ်ႇၵုတ်ႉတေႇမၼ်းၵႂႃႇၼႃႇၼႆႉ။ ၼႆႉမၼ်းၸိုဝ်ႈဝႃႈ လေႃးၽၼႃႇ၊ မၼ်းၸိုဝ်ႈဝႃႈ လေႃးၽၼေႃႈ၊ တူၵ်းငရၢႆး လေႃးၽ တႃႇတေၵႃႉၶၢႆမႅတ်ႈတွၼ်းမႃး ႁႂ်ႈလႆႈၵိၼ်လိူင်ႇလူႇလိူင်ႇၼႆ ယိူင်းဢၢၼ်းမၼ်းပိူင်ႈၵၼ်ၼႆ ႁဝ်းလူဝ်ႇပွင်ႇၸႂ်။ ၼင်ႇဝႃႈ ဢမ်ႇပွင်ႁဵတ်းၵၢၼ်တြႃး ဢလူဝ်း ၶဝ်ၼႆႉ ၸိုင်ဝႃႈႁဵတ်းၵၢၼ်တြႃးမႃး ဢူဝ်ႈ ၵႃႉၵႃႉၶၢႆၶၢႆ ၶဝ်ၵေႃႈဢမ်ႇယွမ်းၼႆ မၼ်းဢမ်ႇၵဵဝ်ႇၵၼ် မၼ်းဢမ်ႇသႅင်ႇႁၢင်ႈၵၼ်ၼေႃႈ။ ဢၼ်ၵႃႉၶၢႆၼၼ်ႉ ပဵၼ်တၢင်းၼိုင်ႈ၊ ဢၼ်ပဵၼ်သေႃးတႃႇပၼ်ႇ ႁႂ်ႈလႆႈတြႃးၼၼ်ႉ မၼ်းပဵၼ်တွၼ်ႈၼိုင်ႈၼႆ ႁဝ်းလူဝ်ႇပွင်ႇၸႂ် ၸင်ႇဝႃႈ ၽေးငရၢႆး ဝႃႈၼၼ်။ ၼႆႉပဵၼ်ၽေးမၢႆသွင်ၼႆႉ မၼ်းလိူတ်ႇလိူတ်ႇမႆႈမႆႈၼႆၼႆႉ။ ပေႃးဝႃႈႁဝ်းဢမ်ႇပႆႇၶတ်းၸႂ်ၵၢၼ်တြႃး ပႆႇႁွတ်ႈလႆႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ ပေႃးဝႃႈၼႆၸိုင် ၽေးငရၢႆးၼႆႉ ၸွင်ႇတေပႃးမွတ်ႇလႆႈ မွတ်ႇလႆႈ။ ၸိူဝ်းသူၵေႃႈ ႁဝ်းႁႃး တင်းမူတ်းတင်းသဵင်ႈၼႆႉ ယၢမ်းလဵဝ် ႁဝ်းယၢၼ်ႁၢင်ႇဝႆႉ ဝႃႈၼႆသေတႃႉၵေႃႈ သလွမ်ႇတေႃႇ ပေႃးႁဝ်းပလၢတ်ႈမႃးၼေႃႈ တၢႆဢမ်ႇၸိုဝ်ႈသၢင်ႇထုၵ်ႇမႃးၼႆ ႁဝ်းၸၢင်ႈၵႂႃႇတူၵ်းၼေႃႈ။ တၵႃႇၵဵင်းတုင်ၵေႃႈ ဢူဝ်း ငရၢႆး မီးၼႂ်းမိူင်းၵူၼ်းတႂ်ႈလိၼ် ပိူၼ်ႈပဵၼ် 15000 ယူႇသၼႃႇၼႆႉ မၼ်းၵႆပေႃးပဵၼ်တၢၼ်ႇၼႆ ႁဝ်းလႆႈပႆႇတူၵ်းငၢႆႈငၢႆႈတိူဝ်ႉ မၼ်းဝႃႈၸိူင်ႉၼႆဝႃႈၼေႃႈ။ မၼ်းၸိုဝ်ႈၵူၺ်းၼႃႇ မိူၼ်ၼင်ႇႁဝ်းဢဝ်ၸႂ်ႁဝ်းဝူၼ်ႉၵႂႃႇယၢၼ်ႇၵုင်ႇၼၼ်ႉ ၸွင်ႇမၼ်းႁိုင်သင် ဢမ်ႇႁိုင် ၸူဝ်ႈၽႅပ်ႉတႃလဵတ်းမိုဝ်း ယင်းဢမ်ႇမီး ၸႂ်ႁဝ်းပေႃးၽႅဝ်ၵႂႃႇၼၼ်ႉ ၼႆႉ ငရၢႆးၼႆႉၵေႃႈ မၼ်းၸၢင်ႈတူၵ်းငၢႆႈငၢႆႈၵူၺ်းၼႆ။ ႁဝ်းယႃႇပေဝႃႈၸိူင်ႉတၵႃႇၵဵင်းတုင်ၼၼ်ႉ ၵႆၼႃႇၽႅဝ် မၼ်းတူၵ်းငၢႆႈငၢႆႈတိူဝ်ႉၼႆၼၼ်ႉၼႃႇ ယႃႇပေဝႃႈၸိူင်ႉၼၼ်ၼေႃႈ။ ၸင်ႇဝႃႈ ငရၢႆးၼႆႉၼႃႇ တူၵ်းငရၢႆး ၶီႇၵၢႆးၶၢမ်ႈ ၸွင်ႇတေလႆႈ ဢမ်ႇလႆႈ ဢမ်ႇလႆႈ။ ၸင်ႇဝႃႈ ငရၢႆး ၽေးငရၢႆးၼႆႉၵေႃႈ လႆႈဝႃႈပဵၼ်ၽေးလီၵူဝ်ဝႃႈ ၸွင်ႇလီၵူဝ် ဢမ်ႇလီၵူဝ် လီၵူဝ် ပေႃးဢဝ်ၸဝ်ႈၵၢင်းသိူဝ်ဝႃႈတႄႉ ဢမ်ႇပေႃးလီၵူဝ်ယဝ်ႉ ႁဝ်းဝႃႈတႄႉၼေႃႈ။ ၸဝ်ႈၵၢင်းသိူဝ်ၵေႃႈ မၼ်းၵေႃႈမီးပိင်ႇၺႃႇလူး မီးပွင်ႇ မၼ်းၸဝ်ႈၵႂႃႇလႄႇတူၺ်းတီႈမၼ်းတလေး တီႈၶွင်ၼွင်ၶမ်းမၢင်းတုင်းၶဝ် ႁဵတ်းဝႆႉလိၵ်ႈၶႅပ်းၽႃႁိၼ်ၼၼ်ႉ မၼ်းၵႂႃႇတူၺ်းပဵၼ်ၵႂႃႇသၢမ်ၵွင်ၼႆႉ ၵႂႃႇဢၢၼ်ႇတူၺ်းၼႆႉ ႁူႉပွင်ႇမူတ်းဝႃႈ မီးတီႈၶဝ်တႅမ်ႈဝႆႉၽိတ်းၼႆ မၼ်းၵႂႃႇလၢတ်ႈၶဝ် ၼႆႉၽိတ်းဢိူဝ်ႈၼႆ ၶဝ်ၵေႃႈတင်းတၢင်ႇၽိုၼ်မၢႆဝႆႉ။ မၼ်းၵေႃႈၽႅဝ်တင်းၽြႃးလူင် ၵႂႃႇတူၺ်း ၽႃၸၢတ်ႈပိူၼ်ႈတႅမ်ႈဝႆႉၸွမ်းၵျွင်းၸိူင်ႉၼႆၵႂႃႇ ၵႂႃႇတူၺ်းႁေၵေႃႈမႆႈ ယဝ်ႉၵေႃႈ ပိူၼ်ႈၵေႃႈ ၶိင်းမၢၼ်ႈၵွင်ႉ ႁႂ်ႈမႃးတူၺ်းႁိမ်းမၼ်းဝႃႈ မၼ်းဢဝ်ပႃးထူင်ႁီႈ ၼုင်ႈၵူၼ်ႈႁူင်ႇယုင်ႉဢေႈ တိုဝ်းၵုပ်ႉၶႄႇႁၵ်းသၢမ်သၼ်ႇၼၼ်ႉဢေႈၵေႃႈမႆႈ ၶိင်းမၢၼ်ႈၵေႃႈမႃးထၢမ်ဝႃႈ လုင်းတႆး လုင်းတႆး မႂ်းဢမ်ႇၵူဝ်ငရၢႆးမဵဝ်းၼႆႁႃႉၼႆ သမ်ႉၸီႉၼႄ ဢၼ်ပိူၼ်ႈတႅမ်ႈၽႃၸၢတ်ႈငရၢႆးၼၼ်ႉဝႃႈ။ ၸဝ်ႈၵၢင်းသိူဝ်ဝႃႈ ဢမ်ႇၵူဝ်ၼႆဝႃႈ ဝႃႈၸိူင်ႉၼႆဝႃႈၼေႃႈ။ မႂ်းၸွၵ်းပူႇ ဝႃႈၸိူင်ႉၼႆဝႃႈၼေႃႈ။ ဢမ်ႇၵူဝ်ၼႆဝႃႈ။ ႁဵတ်းသင်ဢမ်ႇၵူဝ် ပိူၼ်ႈၵူဝ်တင်းမိူင်းဢိူဝ်ႈၼႆ။ ၸဝ်ႈၵၢင်းသိူဝ်တႄႉ မၼ်းဢဝ်ၽႃၸၢတ်ႈၼၼ်ႉႁေလၢတ်ႈၵႂႃႇၼႆ မၼ်းဝႃႈ ၸၵ်းၵႂႃႇၵူဝ်ယင်းၼႆ မၼ်းဝႃႈ ၵွင်ႉၵွင်ႉၸီႉ သႅၼ်းတႆးယွၵ်ႇမႃး မႃးပႃးၽူႈ မၼ်းဝႃႈၼႃႇ။ ၶွင်ဢၼ်တႅမ်ႈပဵၼ်မၢၼ်ႈၼႃႇ ဢၼ်တူၵ်းငရၢႆးသမ်ႉ ၼုင်ႈၽႃႈတူင်ႇလၢႆးဝႆႉၵေႃႈ ဢမ်ႇၼုင်ႈၵူၼ်းတႆးလူးၼေႃႈ။ ၶိင်းမၢၼ်ႈဝႃႈ ဢႃးလူဝ်း ၵဝ်ၵေႃႈတႅမ်ႈမႃးၼႆၼႆႉၼႃႇ ၺႃးႁူဝ်ၵဝ် ဢဝ်ဝႃႈၸိူင်ႉၼႆဝႃႈၼႆၼေႃႈ။ ၵဝ်ၵေႃႈတႅမ်ႈၺႃးႁူဝ်ၵဝ်ၼႆၼႆႉ။ ၸဝ်ႈၵၢင်းသိူဝ်ၶိုၼ်းဝႃႈ မၼ်းၸႂ်ႈၼႆလႄႈ ၵဝ်တူၺ်းႁၢင်ႈၼႆႉ လၢတ်ႈၵူၺ်းဢိူဝ်ႈၼႆဝႃႈ။ ပေႃးဝႃႈႁဵတ်းၵၢၼ်ၵုသူဝ်ႇ ဢၼ်ဝႃႈၼၼ်ႉတႄႉ တႆးၵေႃႈဢမ်ႇလူဝ်ႇၵူဝ်ငရၢႆး၊ မၢၼ်ႈၵေႃႈဢမ်ႇလူဝ်ႇၵူဝ်ငရၢႆး ဝႃႈၸွင်ႇၸႂ်ႈဢမ်ႇၸႂ်ႈ။ သႅၼ်းတႆးယွၵ်ႇမႃး မႃးပႃးပႅတ်ႈၼႆႉ မၼ်းပဵၼ်တီႈၽႃၸၢတ်ႈၼၼ်ႉၵူၺ်းၵၼ်ၼေႃႈ။ ပေႃးဝႃႈတႆးႁဵတ်းဢၵုသူဝ်ႇၼႆၵေႃႈ တႆးတူၵ်းငရၢႆးဢႃႈ၊ မၢၼ်ႈႁဵတ်းဢၵုသူဝ်ႇမိူၵ်ႈမႂ်ႈၼႆၵေႃႈ မၢၼ်ႈၵေႃႈတူၵ်းငရၢႆး၊ ၵလႃးႁဵတ်းၵေႃႈ ၵလႃးတူၵ်း၊ မၼ်းလိူၵ်ႈၵူၼ်းၼႆၼႃႇ။ ၸင်ႇဝႃႈ ငရၢႆး ငရၢႆး ဝႃႈၼၼ်။ ပေႃးဢဝ်ၵႂၢမ်းၸဝ်ႈၵၢင်းသိူဝ်ဝႃႈတႄႉ ႁဝ်းလူဝ်ႇႁဵတ်းၵၢၼ်ၵုသူဝ်ႇၼမ်ၼမ်။ ၵၢၼ်ၵုသူဝ်ႇဢၼ်ႁႅင်းယႂ်ႇသေပိူၼ်ႈၼႆႉ ပဵၼ်ၵၢၼ်သင်ၼႆ လေႃးၵုတ်ႉတရႃႇၵုသူဝ်ႇ ၸႂ်လေႃးၵုတ်ႉတရႃႇပႅတ်ႇသဵၼ်ႈ ဢၼ်ပဵၼ်မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼႆႉၼႆႉ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၵုသူဝ်ႇပႅတ်ႇဢၼ်ၼႆႉ မၼ်းယႂ်ႇသေပိူၼ်ႈယဝ်ႉၼႆႉ ၼႆႉပဵၼ်ၵုသူဝ်ႇဢၼ်သုင်သေပိူၼ်ႈၼႆႉ။ တႃႇတေလႆႈၵုသူဝ်ႇၼႆႉ သမ်ႉတေလႆႈႁဵတ်းႁိုဝ်ဢဝ်ၼႆႉ သမ်ႉတေလႆႈႁဵတ်းၵၢၼ်ဝိပသ်သၼႃႇတြႃးၼႆႉ ႁႂ်ႈပေႃးမီးၺၢၼ်ႇဝိပသ်သၼႃႇ ႁႂ်ႈႁူႉႁၼ်ပဵၼ်လူႉ။ မိူဝ်ႈလႂ်ၵမ်းႁဝ်းႁၼ်ပဵၼ်လူႉ ႁၼ်ပဵၼ်လူႉၸွတ်ႇတဵမ်တူဝ် တီႈဢၼ်ပဵၼ်လူႉသုတ်းၵေႃႈ ၺၢၼ်ႇႁဝ်းႁၼ်ထိုင်ၼၼ်ႉ ဢၼ်ၼၼ်ႉ လေႃးၵုတ်ႉတရႃႇ မၵ်ႉၺၢၼ်ႇၽူဝ်ႇၺၢၼ်ႇ ၸင်ႇတေတူၵ်းမႃးၼႆ ၼႆႉၸင်ႇတေလႆႈၵုသူဝ်ႇဢၼ်ႁႅင်းယႂ်ႇသေပိူၼ်ႈၼႆ။ မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼၼ်ႉတႄႉ လူဝ်ႇလႆႈႁဵတ်းၵၢၼ်မၼ်းဢဝ်ဝႃႈ။ ပေႃးဢမ်ႇႁဵတ်းၵၢၼ်မၼ်းဢဝ်ၼႆ ၸွင်ႇတေလႆႈ ဢမ်ႇလႆႈ။ မိူၼ်ၼင်ႇယေႃးၵီႇႁဝ်းၶဝ် မႃးၶတ်းၸႂ်ႁဵတ်းၵၢၼ်တြႃး ဝႃႈၼၼ် ႁဝ်းမႃးဢဝ်ၵုသူဝ်ႇသင်ၼႆ မႃးဢဝ်ၵုသူဝ်ႇဢၼ်ႁႅင်းယႂ်ႇသေပိူၼ်ႈ ဝႃႈၼႆၼေႃႈ။ ၸင်ႇဝႃႈ ၵၢၼ်ဝိပသ်သၼႃႇတြႃးၼႆႉ မၼ်းပဵၼ်ၵၢၼ်ဢဝ်ၵုသူဝ်ႇဢၼ်ႁႅင်းယႂ်ႇသေပိူၼ်ႈၼႆ ႁဝ်းလူဝ်ႇပွင်ႇၸႂ်။ မိူဝ်ႈၼႆႉ ၸဝ်ႈႁေႃးတြႃးၼႆႉၵေႃႈ ၽႆးလၢႆမုၵ်ႉၵေႃႈ ပႅတ်ႇမုၵ်ႉ၊ ယဝ်ႉၵႂႃႇလၢႆမုၵ်ႉ သွင်မုၵ်ႉ မၼ်းပႆႇတၼ်းယဝ်ႉ မႃးသိုပ်ႇထႅင်ႈမုၵ်ႉၽုၵ်ႈဢဝ်ၵၼ်ၼေႃႈ။ ႁွင်ႉႁႅင်းၶႅပ်းဝီႇတီႇဢူဝ်ႇ ပိူၼ်ႈတင်းမီးဢၼ်သိုပ်ႇ ဢမ်ႇၸႂ်ႈ။ မိူဝ်ႈၼႆႉ မၼ်းသုတ်းမိူဝ်ႈၽုၵ်ႈ ၵႂႃႇသိုပ်ႇတူၺ်းထႅင်ႈ ႁႂ်ႈၼႆလူးၼေႃႈ။ ၼႆႉၵေႃႈ မိူဝ်ႈၼႆႉ မိူဝ်ႈၼႆႉ ၸဝ်ႈႁေႃးလွင်ႈၽႆးပႅတ်ႇဢၼ်ၼႆႉၵေႃႈ မၼ်းပႆႇယဝ်ႉလႄႈ မိူဝ်ႈၽုၵ်ႈမႃးၵေႃႈ ႁႂ်ႈလႆႈၶိုၼ်းမႃး ပႂ်ႉသိုပ်ႇထွမ်ႇထႅင်ႈၼႆ လႆႈထွမ်ႇတြႃး လွင်ႈၽႆးပၵတိလႄႈ ၽႆးငရၢႆးၼႆႉ ၼႆၵေႃႈ ႁႂ်ႈလႆႈမီးလွင်ႈတၢင်းသင်ႇဝေႇၵၵူဝ်ႁေ ႁႂ်ႈလႆႈဢွၼ်ၵၼ်ၶတ်းၸႂ်ဢွၵ်ႇမူၼ်ႉပူၼ်ႉလွတ်ႈလႆႈ လွင်ႈၽႆးမႆႈၼၼ်ႉ ၶၼ်ၶၼ်ၽႂ်းၽႂ်းၵၼ်သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵမ်ၽီသဵမ်သၢင် သဵမ်သတ်းသဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵမ်ၽီသဵမ်သၢင် သဵမ်သတ်းသဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတႃႇႁွတ်ႈ တီႈယွတ်ႈၵျၢမ်းသႃႇ ဢမတၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢွၼ်ၵၼ်ၵူမ်ႈၵွမ်ႈၼွမ်းတမ်ႇ ဢဝ်ငွၵ်းသွၵ်ႇႁဝ်း တဝ်ႈၼိူဝ်ႁူဝ်ၶဝ်ႇသၼ်ၶႃ ၵၼ်ႇတေႃးတူၼ်ၶမ်းၸဝ်ႈၶူးဝႃး ဝႃးဢေႃးၵႃႇသ။